ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵူႈမိူင်းမိူင်း ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈ ႁဝ်းၶႃႈႁၵ်ႉပီႈၼွင်ႉတႆးႁဝ်းၶႃႈ ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈလႄႈ ဝၼ်းမိူဝ်ႈၼႆႉ လိူၵ်ႈၵဵပ်းဢဝ်ဢၶိင်ႇယၢမ်းလဵဝ်ၼႆႉလႄႈ ဢွၼ်ၵၼ်မႃးၸူးၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆ ၼၼ်ႉမီးတၢင်းဢၼ်မီးမင်ႇၵလႃႇတႄႉတႄႉၶႃႈ။ ပဵၼ်ဢၶိင်ႇဢၼ်ၽြႃးပဵၼ်ၸဝ်ႈထုၵ်ႇၸႂ်ၶႃႈ။ ပေႃးႁဝ်းၶႃႈတူၺ်းၼႂ်းၵျၢမ်းမတ်ႉထႄး ၶေႃႈလူင် 24 ၶေႃႈ 1 14 တေႃႇထိုင် 14၊ မႃႇၵု ၶေႃႈလူင် 13 ၶေႃႈ 3 တေႃႇထိုင် 13၊ ၶရၢႆႉၸဝ်ႈလုၵႃႇ ၶေႃႈလူင် 21 ၶေႃႈ 3 တေႃႇထိုင် 14 ၼၼ်ႉ ႁဝ်းၶႃႈတေလႆႈႁူႉ ဢၼ်တေပဵၼ်မႃးၼႆႉၶႃႈၼေႃႈ။ မၼ်းတေပဵၼ် ပေႃးဢမ်ႇပဵၼ် မၼ်းယဝ်ႉၶႃႈၼေႃႈ။ ပဵၵ်ႉသမ်ႉဝႃႈပဵၼ်မႃးသေတႃႉၵေႃႈ ၼင်ႇႁိုဝ်ပေႃးတေယဝ်ႉၼၼ်ႉၸိုင် ၼႂ်းသမ်ႇမႃႇၵျၢမ်းလိၵ်ႈသွၼ်ၼႆႉ ႁဝ်းၶႃႈလူဝ်ႇသူးတွင်းၼႆၶႃႈၼေႃႈ။ လွင်ႈဢၼ်သူးတွင်းၼၼ်ႉ ၽြႃးပဵၼ်ၸဝ်ႈပၼ်တၢင်းလီႁဝ်းၶႃႈယူႇ ဢၼ်ဝႃႈၼၼ်ႉ ၶႂ်ႈၽြႃးပဵၼ်ၸဝ်ႈပၼ်တၢင်းလီတီႈသြႃႇၶဝ်ၵူႈၵေႃႉၶႃႈ။ တၢင်းဢၼ်ႁဝ်းၶႃႈလႆႈထူပ်းၽေးၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ၊ တီႈလႂ်တီႈၼၼ်ႉၶႃႈ ဢမ်ႇမိူၼ်ၵၼ်ၶႃႈ။ ႁဝ်းၶႃႈဢမ်ႇၸၢင်ႈၸွႆႈသင်ၶႃႈ။ ၵူၺ်းၵႃႈၼႃႇ ဢၼ်ႁဝ်းၶႃႈၸၢင်ႈႁဵတ်းဢၼ်ၼိုင်ႈၼႆႉပဵၼ်သင်၊ ႁဝ်းၶႃႈသူးတွင်းၽိူဝ်ႇၵၼ်ၶႃႈၼေႃႈ။ တၢင်းဢၼ်သူးတွင်းႁဝ်းၶႃႈၼႆႉၸိုင် ၽြႃးပဵၼ်ၸဝ်ႈယင်းတေထွမ်ႇငိၼ်းသေလႄႈၼေႃႈ ပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵူၺ်းၵႃႈ ပၼ်ဢဵၼ်ပၼ်ႁႅင်းၵေႃႉဢၼ်လႆႈ လႆႈပႆၽေးပႆရၢၼ်ႇၼၼ်ႉယူႇၼႆၼႆႉ ႁဝ်းၶႃႈယုမ်ႇမၢတ်ႈယူႇၶႃႈ။ ပေႃးႁဝ်းၶႃႈမီးတီႈၼႂ်းၸွမ်းသမ်ႇမႃႇတြႃး ပေႃးႁဝ်းၶႃႈမီးမူၼ်ႈပျေႃႇလူၺ်ႈၵၼ်တင်း ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼႆႉ တၢင်းဢၼ်ႁဝ်းၶႃႈမုင်ႈမွင်း မၼ်းတေလႆႈၶွတ်ႇ မၼ်းတေမႃးၽႅဝ်တီႈႁဝ်းၶႃႈၼေႃႈ။ ပီႈပီႈၼွင်ႉၼွင်ႉ WSCN ႁဝ်းၶႃႈ မီးၵူၼ်းၸိူင်ႉၼင်ႇႁိုဝ် မီးၵူၼ်းဢေႇသေတႃႉၵေႃႈယဝ်ႉၶႃႈ ပေႃးဝႃႈဝိၺိၺ်ႇၵူၼ်းၸဝ်ႈႁဝ်းၶႃႈ ဢွၼ်ႁူဝ်ထူဝ်းၼႃႈႁဝ်းၶႃႈၼၼ်ႉ ႁဝ်းၶႃႈၵူႈပၢတ်ႈၵူႈသိၼ် ႁဝ်းၶႃႈတေမီးတၢင်းဢၼ်ၸူမ်းသိူဝ်း တေမီးတၢင်းဢၼ်လႅၵ်ႈလၢႆႈယူႇၶႃႈဢေႃႈ။ ႁဝ်းၶႃႈၸမ်ပွင်ဢမ်ႇလႆႈသေတႃႉၵေႃႈယဝ်ႉ ၽြႃးပဵၼ်ၸဝ်ႈၼႆႉ မၼ်းမႄးဝႆႉပၼ်ႁဝ်းၶႃႈ တင်းၼႃႈၵူႈၸိူဝ်ႉၵူႈဢၼ်ႁဝ်းၼေႃႈ။ ႁဝ်းၶႃႈ မိူဝ်ႈၽွင်းမိူဝ်ႈပေႃး ႁဝ်းၶႃႈၶႂ်ႈၸူးသႃႇ ၸိူဝ်းသေတႃႉၵေႃႈယဝ်ႉ ႁဝ်းၶႃႈၵႂႃႇၵွႆၼႆႉ မၼ်းပဵၼ်လႆႈၶႃႈၼေႃႈ။ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉတၢင်းၵႄႇၸွၼ်ႈ၊ ပုၼ်ႈတႃႇၵူၼ်းႁဝ်းၶႃႈ တေပူၼ်ႉသေတႂ်ႈဢႃႇၼႃႇၶုၼ်သုင်ၽီႁၢႆႉလႄႈ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉဢသၢၵ်ႈထၢဝ်ႈႁၢႆႉ ယွၼ်းဝိၼ်ႇမူႇၸမ်ၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်း ပၼ်တၢင်းၼိမ်ၸႂ် ပၼ်တၢင်းႁတ်းႁၢၼ် ပၼ်ၺၢၼ်ႇသတိပိၺ်ႇၺႃႇ သေၶမ်းလီၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ တီႈၼိူဝ်ၵူၼ်းၶိူဝ်းတႆးႁဝ်းၶႃႈတင်းသဵင်ႈ ဢၼ်ယူႇၵူႈတီႈၵူႈလႅၼ် ၵမ်ႇၽႃႇပတ်းပိုၼ်ႉ ဢၼ်ယူႇတီႈလႂ်သေဢမ်ႇဝႃႈ တေလႆႈမီးၼမ်ႉၼိုင်ႈၸႂ်လဵဝ်ၵၼ်၊ တေလႆႈႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ၊ တေလႆႈႁၵ်ႉၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ။ ႁႂ်ႈၶႃႈၸဝ်ႈၶဝ်လႆႈမီးသၸ်ႉၸႃႇၼိူဝ်ၸဝ်ႈၶႃႈလႄႈ တၢင်းဢၼ်ႁဵတ်းဝတ်ႉၼႆႉၵေႃႈ ဢဝ်တင်းၼမ်ဝိၺိၺ်ႇတူဝ်ၸဝ်ႈၵဝ်ႇသေ သုတ်းၸပ်းသုတ်းၸူးတီႈၸဝ်ႈၶႃႈလႆႈ တႃႇသေႇဢမ်ႇထၢတ်ႇ ၼႂ်းၸုမ်းႁဝ်းၶႃႈၼႆႉၵေႃႈ ႁႂ်ႈလႆႈထူပ်းႁၼ်ၵၼ် ၵူႈပၢတ်ႈၵူႈပၢတ်ႈသေယဝ်ႉလႄႈ ဢမ်ႇလႆႈ ႁႂ်ႈလႆႈသုတ်းယွမ်းၵႂႃႇ ႁႂ်ႈလႆႈတိူဝ်းလႄႈ ပဵၼ်သၢၵ်ႈသေႇ ပုၼ်ႈဝၢၼ်ႈမိူင်းၸဝ်ႈၶႃႈလႆႈၼၼ်ႉၵေႃႈ မူႇၸုမ်းၶႃႈၸဝ်ႈၶႃႈၵေႃႈ ဢၢပ်ႈဝၢင်းၼႂ်းမိုဝ်းၸဝ်ႈၶႃႈယူႇတီႈၶႃႈ။ ဢၼ်ႁဝ်းၶႃႈယွင်ႈယေႃးတီႈၸဝ်ႈၶႃႈၼၼ်ႉၵေႃႈ ႁႂ်ႈပဵၼ်တီႈၵၼ်ႁွမ်ဢၼ်ႁူၺ်း ႁႂ်ႈပဵၼ်တီႈဢၼ်မူတ်းၸၢင်ႇ တီႈၽၢႆႇၼႃႈၸဝ်ႈၶႃႈသေၵမ်း။ ၽြႃးပဵၼ်ၸဝ်ႈ ဢမ်ႇပွႆႇပႅတ်ႈႁဝ်းၶႃႈဝႆႉၼေႃႈ။ ၽြႃးပဵၼ်ၸဝ်ႈ ယင်းပႂ်ႉလူပႂ်ႉတူၺ်းႁဝ်းၶႃႈယူႇ။ ပၼ်ႁဝ်းၶႃႈလႆႈဢသၢၵ်ႈလိပ်း ထိုင်ဝၼ်းမိူဝ်ႈၼႆႉ ပေႃးႁဝ်းၶႃႈလူဝ်ႇလႆႈပဵၼ်ၵေႃႉဢၼ်ႁႃတၢင်းယွင်ႈယေႃးၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ မႂ်ႇသုင်ၶႃႈ။ ၶိင်ႇၶၢဝ်းယၢမ်းႁဝ်းၶႃႈ ထိုင်မႃးယဝ်ႉလႄႈၶႃႈ ပႃးတင်းတူဝ်တင်းၸႂ်သေ ႁဵတ်းဝတ်ႉၵူဝ်းၵွႆႇၼႂ်း ၼႃႇမသဵင် ၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈဝႃႈ ၵျေးၸူးၽြႃးပဵၼ်ၸဝ်ႈ သူင်ႇႁဝ်းၶႃႈမႃးၸိူင်ႉၼၼ်သေလႄႈ ႁဝ်းမူႇၸုမ်းႁဝ်းၶႃႈ ဢၼ်ႁဵတ်းဝတ်ႉၵူဝ်းၵွႆႇၼႂ်းၸုမ်းၸၢဝ်းၶိူဝ်းတႆးႁဝ်းၶႃႈ ၼႂ်းၵမ်ႇၽႃႇ ၵူႈတီႈတီႈၼၼ်ႉ ႁဝ်းၶႃႈ ထိုင်မႃး ၵမ်း 170 ပွၵ်ႈယဝ်ႉၶႃႈ။ မီးတၢင်းတၢင်ႇၵျေးၸူးၽြႃးပဵၼ်ၸဝ်ႈယူႇ။ မိူဝ်ႈၼႆႉၵေႃႈ ၵွပ်ႈဝႃႈ ၶိင်ႇထိုင်မႃးယဝ်ႉၶႃႈသေလႄႈ ႁဝ်းၶႃႈဢွၼ်ၵၼ်ပႃးတူဝ်ပႃးၸႂ်သေ ဢဝ်သၸ်ႉၸႃႇသေ ႁဵတ်းဝတ်ႉၵူဝ်းၵွႆႇၼႂ်း ၼႃႇမသဵင်ၽြႃးပဵၼ်ၸဝ်ႈၼႆၶႃႈ။ ၶႂ်ႈၽိတ်ႈမွၵ်ႇပီႈၼွင်ႉၶဝ်ၵေႃႈၶႃႈ။ ၶႃႈၶႂ်ႈဢၢၼ်ႇ သမ်ႇမႃႇၵျၢမ်းၶိုင်ႈတွၼ်ႈၶႃႈ။ ဝိၺိၺ်ႇၵဝ်ဢိူၺ်း၊ ပၼ်တၢင်းလီတီႈထႃႇဝရႃႉၽြႃးတႃႉ။ ၵႃႈဢၼ်မီးယူႇၵႃႈၼႂ်းၵဝ်ဢိူၺ်း၊ ပၼ်တၢင်းလီတီႈၼႃႇမသဵင်မၼ်းၸဝ်ႈ ဢၼ်မူတ်းၸၢင်ႇၼၼ်ႉတႃႉ။ ဝိၺိၺ်ႇၵဝ်ဢိူၺ်း၊ ပၼ်တၢင်းလီတီႈထႃႇဝရႃႉၽြႃးတႃႉ။ ယႃႇပေလူင်လိုမ်းၵျေးၸူးမၼ်းၸဝ်ႈ ၵႃႈမီးၸိူဝ်းၼၼ်ႉ။ ႁဝ်းၶႃႈသူးတွင်းၵမ်းၶႃႈ။ ဢူဝ်ႈ ၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၶေႃၶႃႈတီႈၶႃႈ။ ၵဝ်ၶႃႈယုင်ႈယေႃး ၵုင်ႇမုၼ်ၵျေးၸူးၸဝ်ႈ ဢမ်ႇထၢၼ်ႇဝႆႉၶႃႈ။ ၵွပ်ႈပိူဝ်ႈဝႃႈ တၢင်းႁၵ်ႉမဵတ်ႉတႃႇၸဝ်ႈႁဝ်း ၵရုၼႃႇတေႃႇၸဝ်ႈႁဝ်း တၢင်းဢီးလူၸဝ်ႈႁဝ်း ဢမ်ႇသုတ်းဢမ်ႇသဵင်ႈတီႈႁဝ်းၶႃႈသေလႄႈ ႁဝ်းၶႃႈဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်သေယဝ်ႉ လႆႈၶိုၼ်းလုၵ်ႉၶိုၼ်းမႃး ဢူဝ်ႈ ၸဝ်ႈၶႃႈ။ ပၼ်တၢင်းလီမင်ႇၵလႃႇသေလႄႈ ပႂ်ႉၸွႆႈသွႆသုမ်းတိုဝ်းႁဝ်းၶႃႈသေၵမ်း။ ဢၼ်ႁဝ်းၶႃႈႁဵတ်းဝႃႈတႄႉၵေႃႈ ၼင်ႇႁိုဝ်မုၼ်ၽြႃးပဵၼ်ၸဝ်ႈ တေယူႇမႃးတီႈႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ ၶႅၼ်းတေႃႈ ၸဝ်ႈၽြႃးၽူႈပိူင်ႇ ထိင်းပၼ်သေၵမ်းၶႃႈ။ ဢၼ်တေႁဵတ်းၵႂၢမ်းယွင်ႈယေႃး praise and worship လႄႈ သူးတွင်းပထၼႃႇလႄႈ ဢၼ်ႁဝ်းၶႃႈတေၼႄထွမ်ႇဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈလႄႈၼၼ်ႉ ၶႅၼ်းတေႃႈ ၸဝ်ႈၽြႃး ဢုပ်ႉပိူင်ႇဢုပ်ႉထိင်းသေ ပၼ်တၢင်းလီမင်ႇၵလႃႇသေၵမ်း။ ၶႃႈမီးတင်းသဵင်ႈ ဢိင်ပိုင်ႈၼႃႇမသဵင်ၸဝ်ႈယေႇသုၶရိၸ်ႈ လဵဝ်ပႃးလဵဝ်သေ ယုင်ႈယေႃးၵုင်ႇမုၼ်ၵျေးၸူးၸဝ်ႈ ဢူဝ်ႈယဝ်ႉ ႁဝ်းၶႃႈတေပၢင်ႁဵတ်းဝတ်ႉၵူၺ်းၵႂႃႇ တီႈၸဝ်ႈယူႇၶႃႈ။ ဢႃႇမဵၼ်ႇ။ ၵျေးၸူးယႂ်ႇတႄႉတႄႉၶႃႈ။ ႁဝ်းၶႃႈ ဝၢၼ်ႇ ႁဝ်းၶႃႈ ပိုင်ႈဢႃးၵူဝ်း သြႃႇႁဝ်းၶႃႈ သြႃႇၸၢင်ႇႁၢၼ်ႁဝ်းၶႃႈ ႁဵတ်းဢွၼ်ႁူဝ် praise and worship သေၵမ်းၼႆ ႁဝ်းၶႃႈ ဢွၼ်ၼႃႇမသဵင်ၸဝ်ႈယေႇသုၶရိၸ်ႈလႄႈ မွၵ်ႇယူႇၶႃႈ။ သြႃႇသႅင်ႁၢၼ် ၸွင်ႇႁၢင်ႈႁႅၼ်း ပေႃးဢမ်ႇႁၢင်ႈႁႅၼ်းဝႆႉ ၶဝ်တေၽုၺ်ႇၵႂၢမ်းၶႃႈ။ ဢၼ်ၶဝ်ႁၢင်ႈႁႅၼ်းဝႆႉ မီးၶဝ်။ ဢေႃႈၶႃႈ ၵၼ်ႇတေႃး။ ဢေႃႈၶႃႈ ဢေႃႈၶႃႈ ပဵၼ်ၼင်ႇၶႃႈ ၶဝ်ဝၼ်းမိူဝ်ႈၼႆႉ ၶဝ်ပိၼ်ႇၽႃႇသႃႇဝႆႉ ၵႂၢမ်းပုၵ်ႈၶႃႈၼေႃႈ ၵႂၢမ်းဢင်းၵိတ်ႉ ၵႂၢမ်းဢၼ်ပဵၼ် Hillsong ၶႃႈၼႃႇ ၵႂၢမ်းတီႈ Hillsong တီႈဢေႃႉသထရေးလီးယႃး ၶဝ် ၵႂၢမ်းၼႆႉ ၶႃႈၸိၵ်းၼႃႇၶႃႈ ၶႃႈၽုၺ်ႇထွမ်ႇတႃႇသေႇ မၢင်ပွၵ်ႈမႃး ၶဝ်ထွမ်ႇၵႂၢမ်းၼႆႉ ၼမ်ႉတႃတူၵ်းၶႃႈၼေႃႈ။ တိုဝ်ႉၸႂ်တႄႉၶႃႈ ၶဝ်ၵေႃႈၵျိူၵ်ႈၼႃႇ ႁႂ်ႈၶဝ်ပိၼ်ႇႁႂ်ႈပဵၼ်ၽၢႆႇတႆးၶႃႈၼေႃႈ။ ၶဝ်တၢင်ႇမိူဝ်ႈၼႆႉ ယဝ်ႉမိူဝ်ႈၼႆႉၶႃႈၼေႃႈ။ ၼႆႉၶဝ်တေၽုၺ်ႇၼႄပီႈၼွင်ႉၶဝ် ႁႂ်ႈဢဝ်ဢဵၼ်ႁႅင်းၵႂႃႇၸွမ်းၵၼ်ၶႃႈၼေႃႈ။ မၼ်းၵေႃႈၶႂ်ႈယၢဝ်းၶႃႈၼႃႇ မၼ်းတေဢဝ်မွၵ်ႈ 6 မိၼိတ်ႉၼၼ်ႉၶႃႈ။ ၶဝ်တေဢဝ်ၶၢဝ်းၼမ်ႁႂ်ႈၶဝ်တေၽုၺ်ႇၵႂၢမ်းဢၼ်ၼႆႉၵႂႃႇၶႃႈ။ ႁဝ်းၶႃႈ ဢဝ်ၵႂၢမ်းဢၼ်ၼႆႉ ယွင်ႈယေႃးၽြႃးပဵၼ်ၸဝ်ႈၵႂႃႇၸွမ်းၵၼ်ၶႃႈၼေႃႈ။ ၵႂၢမ်းဢၼ်ၼႆႉဝႃႈ ဢၼ်ၵဝ်ၶႃႈ ဢၼ်ၶႃႈၶႂ်ႈလႆႈ တင်းသဵင်ႈတင်းမူတ်းၼႆႉ ပဵၼ်ၸဝ်ႈႁဝ်း သူလဵဝ်ပႃးလဵဝ်ၵူၺ်းၼႆၶႃႈၼေႃႈ။ တီႈႁိမ်းတၢင်းၵႂႃႇ တဵမ်ဝႆႉတၢင်းၵူဝ် မိူဝ်ႈပႆၵႂႃႇထွမ်ႇငိၼ်းသဵင်ၸဝ်ႈ ၶႃႈႁဝ်းၶုပ်ႉၶဝ်ႇယုၵ်ႉမိုဝ်းသေယွၼ်းသူး လွင်ႈမၼ်းမီးယူႇၽႅဝ်မႃးတီႈၼႆႈ တၢင်းႁၵ်ႉပေႃႈၸဝ်ႈၸၼ်ၶႃႈမႃး တႃႇၶႃႈၶႂ်ႈႁၼ်လွင်ႈၸဝ်ႈႁဝ်းယႂ်ႇမျၢတ်ႈ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ၸဝ်ႈပဵၼ်တင်းသဵင်ႈဢေႃႈ။ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ဝၼ်းၼိုင်ႈယဝ်ႉၵႂႃႇ ၽႅဝ်မႃးဝၼ်းမႂ်ႇ ဝိၺိၺ်ႇၸဝ်ႈ ႁႂ်ႈၶႃႈယွင်ႈယေႃး ႁႂ်ႈလႆႈငိၼ်းသဵင်ၸဝ်ႈၽြႃးဢၼ်ၵႄႇၶျွင်း မိူဝ်ႈႁၢမ်းလုၵ်ႈၸဝ်ႈ တေမိူၼ်ၸိူင်ႉႁိုဝ် ပၼ်ဢသၢၵ်ႈၸဝ်ႈၶျွတ်ႈႁဝ်းၶႃႈ လႆႈႁူႉႁၼ်ဝႃႈ ၸဝ်ႈႁဝ်းတူၺ်းထိုင်ႁဝ်း ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ၸဝ်ႈပဵၼ်တင်းသဵင်ႈဢေႃႈ။ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ။ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ၸဝ်ႈပဵၼ်တင်းသဵင်ႈဢေႃႈ။ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ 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 ပဵၼ်တင်းသဵင်ႈ ၸဝ်ႈပဵၼ်တင်းသဵင်ႈဢေႃႈ။ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ။ ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်းၵမ်ဝႆႉၵူႈၵေႃႉ ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်း ၸဝ်ႈယိပ်း ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်းၵမ်ဝႆႉၵူႈၵေႃႉ ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်း ၸဝ်ႈယိပ်း ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်းၵမ်ဝႆႉၵူႈၵေႃႉ ၸဝ်ႈယိပ်းၵမ်ဝႆႉလုမ်းၾႃႉ ၸဝ်ႈယိပ်း ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ၸဝ်ႈပဵၼ်ဢၼ်ၶႃႈၶႂ်ႈလႆႈ ပဵၼ်တင်းသဵင်ႈ ၸဝ်ႈပဵၼ်တင်းသဵင်ႈဢေႃႈ။ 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 ဢေႃႈၶႃႈ ၵႂၢမ်းဢၼ်ၼႆႉတႄႉ မၼ်းတိုဝ်ႉၸႂ်ၶႃႈၼႃႇၼေႃႈ။ ပေႃးဝႃႈထွမ်ႇယဝ်ႉႁေ ပေႃးဝႃႈႁွင်ႉၸွမ်းၼႆ ၶႅၼ်းတိုဝ်ႉၸႂ်ၶႃႈၼေႃႈ။ ဢၼ်ၼႆႉ ၵႂၢမ်းၼႆႉဢွၵ်ႇမႃး မွၵ်ႈၶႂ်ႈမီးမွၵ်ႈ 15 ပီ 16 ပီ ဢမ်ႇၵႃးၶႃႈၼေႃႈ။ တႄႇဝႃႈ ၵႂၢမ်းၼႆႉ ၶႃႈထွမ်ႇတႃႇသေႇၶႃႈ။ ၼႂ်း ပေႃးဝႃႈၶႃႈႁေႃႈၵႃး ႁေႃႈလူတ်ႉၼႆ ၶႃႈထွမ်ႇတႃႇသေႇၶႃႈ။ ထွမ်ႇမႃးလႆႈၵေႃႈ ၼမ်ႉတႃႁႂ်ႈတူၵ်းမိူဝ်ႈၼၼ်ႉၼေႃႈ။ တိုဝ်ႉၸႂ် ဝိၺိၺ်ႇႁဝ်းၶႃႈ ဝိၺိၺ်ႇၽြႃးပဵၼ်ၸဝ်ႈၼေႃႈ မိူၼ်ၸိူင်ႉၼင်ႇဝႃႈ ၵပ်းသိုပ်ႇၵၼ်ဝႆႉၸိူင်ႉၼၼ်ၶႃႈၼေႃႈ။ ၶဝ်ၵေႃႈလႆႈ ဢၼ်ႁူဝ်ၶေႃႈမၼ်း ဢၼ်ၶႃႈၶႂ်ႈပဵၼ်မူၼ်းၸဝ်ႈ ၸဝ်ႈႁဝ်းယိပ်းၵမ်ဝႆႉၶႃႈၼေႃႈ၊ ယိပ်းၵမ်ဝႆႉလုမ်ႈၾႃႉ လႄႈ ယိပ်းၵမ်ဝႆႉ ယူႇၼီႇဝၢတ်ႉသ် ယိပ်းၵမ်ဝႆႉ ၵမ်ႇၽႃႇလိၼ်မိူင်း ၵူႈၸိူဝ်ႉၵူႈပိူင်ၶႃႈဢေႃႈ။ ယွၼ်ႉၸိူင်ႉၼႆ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵူႈၸိူဝ်ႉၵူႈပိူင်သေလႄႈ ဢၼ်လွင်ႈတၢင်းပဵၼ်မႃးၸိူဝ်းၼႆႉၵေႃႈ မၼ်း ၽြႃးပဵၼ်ၸဝ်ႈၶဝ် ႁၼ်ဝႃႈ ၽြႃးပဵၼ်ၸဝ်ႈပၼ်ဢၶႂၢင်ႉလႄႈ မၼ်းပဵၼ်မႃးၶႃႈ။ ယွၼ်ႉၸိူင်ႉၼႆ ၸဝ်ႈႁဝ်းတေမႃးထႅင်ႈပွၵ်ႈထီႉသွင်ၼႆႉ မၼ်းၸမ်ၼႃႇၶႃႈယဝ်ႉၼေႃႈ။ မၼ်းပၼ်သတိႁဝ်းၶႃႈ။ လွင်ႈပဵၼ်မႃးၸိူင်ႉႁိုဝ်သေၵေႃႈယဝ်ႉ ႁဝ်းၶႃႈလူဝ်ႇလႆႈ ဝိၺိၺ်ႇႁဝ်းၶႃႈသေလႄႈ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈၵပ်းသိုပ်ႇၵၼ် လူဝ်ႇလႆႈမီးတၢင်း ၸင်ႇမိတ်ႉသႁႃယၵၼ်ႇတႃႇသေၼႆ ၶႃႈၵေႃႈလႆႈဢဵၼ်ႁႅင်းၸိူင်ႉၼၼ်ၶႃႈၼေႃႈ။ ၶႅၼ်းတေႃႈ ဢဝ်ၵႂၢမ်းၼႆႉသေ ႁႂ်ႈပီႈၼွင်ႉႁဝ်းၶႃႈ ၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ၵျေးၸူးယႂ်ႇတီႈ သြႃႇၸၢႆးလူင်ႁဝ်းတႄႉတႄႉၶႃႈ။ သြႃႇႁဝ်းၵေႃႈ ၽြႃးပဵၼ်ၸဝ်ႈ ၸႂ်ႉသွႆၸိုဝ်ႈၼႃႇ တေလႆႈၵဝ်ၶႃႈ တၢင်ႇၵျေးၸူးတီႈ ၽြႃးပဵၼ်ၸဝ်ႈယူႇၶႃႈ။ ၶႅၼ်းတေႃႈ သိုပ်ႇသေလႄႈ ၽြႃးပဵၼ်ၸဝ်ႈ ၸႂ်ႉသွႆၸိုဝ်ႈသေ ပၼ်တၢင်းလီမၢင်ႇသေၵမ်းၶႃႈ။ သြႃႇႁဝ်းၸၢႆးႁၢၼ်ၼႆႉၵေႃႈ ၵၼ်ႇတေႃးၶႃႈ မိူဝ်ႈၵႆႈၶႃႈ လႆႈထၢမ်သေလႄႈ ၶႃႈလႆႈပွင်ႇလၢတ်ႈၵႂႃႇၼၼ်ႉ ၵၼ်ႇတေႃးၶႃႈ။ ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ တႃႇတေႁဵတ်းမႄးသူးတွင်း ပုၼ်ႈတႃႇၸၢဝ်းၶိူဝ်းႁဝ်းၶႃႈ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ သေလႄႈ ပုၼ်ႈတႃႇပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ ႁဝ်းၶႃႈ ၶႂ်ႈယွၼ်းထိုင်တီႈ သြႃႇၸၢႆးလႃႈမူၼ်းႁဝ်း ဢွၼ်သေ သူးတွင်းပၼ်ႁဝ်းၶႃႈ ၵွပ်ႈပိူဝ်ႈၼင်ႇၼႆသေလႄႈ ပေႃးႁဝ်းၶႃႈ ၵေႃႉလႂ်ၵေႃႉၼၼ်ႉ ပေႃးမီးလွင်ႈတၢင်းသူးတွင်းၼႆ ႁဵတ်းတီႈသေ တၢင်ႇၽႅဝ်သေၵမ်းၶႃႈ။ ဢေႃႈၶႃႈ ၸွင်ႇမီးသူးတွင်းၸႅတ်ႈၶႃႈႁိုဝ်။ ဢူဝ်ႇၶေႇ ပေႃးဝႃႈဢမ်ႇမီးတိူဝ်းၼႆၵေႃႈ ၶႃႈတေ ဢေႃႈၶႃႈ ဢေႃႈၶႃႈ ၵၼ်ႇတေႃးၶႃႈ မီး ဢေႃႈၶႃႈ ဢေႃႈၶႃႈ ၵေႃႈ သူးတွင်းပႃးပုၼ်ႈတႃႇပီႈၼွင်ႉၵႃႈတီႈ ၼႂ်းမိူင်းႁူမ်ႈတုမ် ယဝ်ႉၵေႃႈ သူးတွင်းပုၼ်ႈတႃႇပီႈၼွင်ႉၸၢတ်ႈၸုမ်းၸိူဝ်းဢၼ်ၽၢတ်ႇယၢၼ်ဝၢၼ်ႈမိူင်း တီႈမႃးယူႇသဝ်းယူႇၼႂ်းမိူင်းထႆးၶႃႈၼေႃႈ။ ၵေႃႈ ယုမ်ႇယမ်ဝႃႈ ပီႈၼွင်ႉတင်းသဵင်ႈၵေႃႈ တေမီးတၢင်းယၢပ်ႇ ၵွပ်ႈပိူဝ်ႈၶိင်ႇၽွင်းယၢမ်းမိူဝ်ႈလဵဝ် ၽၢတ်ႉသပွတ်ႉ ဝီႇသႃႇ ၶွင်ပီႈၼွင်ႉၵူၼ်းတီႈၵဝ်ႇၵဝ်ႇၸိူဝ်းၼၼ်ႉ မူတ်းတင်းသဵင်ႈယဝ်ႉၵႂႃႇ မူတ်းၵႂႃႇမွၵ်ႈ 3 လိူၼ်ယဝ်ႉ ၵွပ်ႈပိူဝ်ႈ ဢသူဝ်းယႃႇဢမ်ႇႁဵတ်းပၼ်ၶႃႈၼေႃႈ။ မိူဝ်ႈလဵဝ် ၶဝ်ၵေႃႈႁဵတ်းပၼ်ၵူၼ်းတီႈၶဝ်ႈမႃးမႂ်ႇတိၵ်းတိၵ်း ၵွပ်ႈၼၼ် ၵူၼ်းၵဝ်ႇၵေႃႈမီးသေၵေႃႉၶဝ် ၵူႈၵေႃႉၵေႃႈ မူတ်းဢသၢၵ်ႈမၼ်းတင်းသဵင်ႈ ၵွပ်ႈၼႆ ယွၼ်းၽြႃးပဵၼ်ၸဝ်ႈၸွႆႈထႅမ်ၶႃႈၼေႃႈ။ ၼၼ်ႉၵေႃႈ ဢသူဝ်းယႃႇတေၸူဝ်းၽုၺ်ႇၶႃႈၼေႃႈ ပုၼ်ႈတႃႇပီႈၼွင်ႉၼႂ်းမိူင်းႁူမ်ႈတုမ်ၵေႃႈ တႃႇတေမီးတၢင်းဢၼ် လွတ်ႈလႅဝ်း လီလီငၢမ်းငၢမ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼႂ်းဝၼ်းထီႉ 14 15 16 ႁဝ်းၶႃႈတေမီးပၢင်သွၼ် ဢေႃႈၶႃႈ ၶဝ်ႈတင်း 3 ဝၼ်းၶႃႈၼေႃႈ။ ၽၢၵ်ႇသူးတွင်းပႃး ပုၼ်ႈတႃႇႁဝ်းၶႃႈ ၵေႃႉတီႈသွၼ်ၼၼ်ႉၵေႃႈ ႁႂ်ႈပဵၼ်ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ ယဝ်ႉၵေႃႈ ၵႂၢမ်းသွၼ်တင်းသဵင်ႈၵေႃႈ ယႃႇပေႁႂ်ႈလုၵ်ႉၵႃႈတီႈႁဝ်းၶႃႈမႃး လုၵ်ႉၵႃႈတီႈထႃႇဝရႃႉၽြႃးပဵၼ်ၸဝ်ႈမႃးသေၵမ်းၶႃႈၼေႃႈ။ ပီႈၼွင်ႉတီႈၶဝ်ႈမႃးႁူမ်ႈၵူႈၵေႃႉၵေႃႈ ၼႂ်းၶၢဝ်းတၢင်း 3 ဝၼ်းၵေႃႈ ႁႂ်ႈၶဝ် မီးတၢင်းဢၼ်လွတ်ႈလႅဝ်း ၵူၺ်းဢမ်ႇၵႃး ႁႂ်ႈၶဝ်ႁူႉဢလူဝ်ႇၽြႃးပဵၼ်ၸဝ်ႈ ႁႂ်ႈသူႇတႃႇသၵ်ႉတၢၼ်း ဝၢႆးသေဢွၵ်ႇပၢင်သွၼ်ၵႂႃႇယဝ်ႉၼႆ ယႃႇႁႂ်ႈယဝ်ႉၵႂႃႇလၢႆလၢႆ ႁႂ်ႈပီႈၵူႈၵေႃႉပႃးဢဝ် ပုၼ်ႈၽွၼ်းတီႈၽြႃးပဵၼ်ၸဝ်ႈၸႂ်ႉၼၼ်ႉၼႃႇ ႁႂ်ႈပီႈၼွင်ႉသိုပ်ႇဝႆႉႁဵတ်း ႁင်းၽႂ်ႁင်းမၼ်း ၼႂ်းၶိင်ႇၵႃႇလ ၵၢပ်ႈပၢၼ်မိူဝ်ႈလဵဝ် ၵူၼ်းတင်းလၢႆၵေႃႈ မီးတၢင်းမုင်ႈမွင်းၶႃႈၼေႃႈ။ ပုၼ်ႈတႃႇပီႈၼွင်ႉ တေမီးတၢင်းမုင်ႈမွင်း ၼႂ်းသီႇသုၶိတ်ႈၶဝ် ယိၼ်းၸူမ်းၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီ။ ဢေႃႈၶႃႈ ဢေႃႈၶႃႈ ၵေႃႈပဵၼ်ၼမ်ႉၸႂ်လဵဝ်ၵၼ်။ ပေႃးလိူၼ်ၼႆႉ လိူၼ်ၵႃႈ 19 ဝၼ်းလႄႈ 20 ဝၼ်း 2 ဝၼ်းၶႃႈ တေၵႂႃႇၵႃႈတီႈဝၢၼ်ႈဢိမ်ႇမႃႇၼူႇဢေႇလသေလႄႈ ၸွမ်းလူၺ်ႈလွင်ႈၸဝ်ႈယေႇသုၶရိၸ်ႈ လုၵ်ႉၶိုၼ်ႈမႃးသေလႄႈ တေလႆႈၵႂႃႇႁေႃးဢွၵ်ႇမွၵ်ႇလၢတ်ႈၼႄ သၢင်းသိူဝ်းပျေႃႇၶႃႈဢေႃႈ။ မီးပီႈၼွင်ႉတႆး ႁႂ်ႈပီႈၼွင်ႉလွႆၶဝ် ႁွင်ႉဝႆႉ ၸူးတုမ်ဝႆႉ ၵႃႈတီႈဝၢၼ်ႈဢိမ်ႇမႃႇၼူႇဢေႇလၼႆၶႃႈဢေႃႈ။ ၵွပ်ႈပိူဝ်ႈၼႆ သဵၼ်ႈတၢင်းၵဝ်ၶႃႈသေလႄႈ တၢင်းတီႈၵႂႃႇႁေႃးဢွၵ်ႇမွၵ်ႇလၢတ်ႈၼႄၼၼ်ႉ ယႃႇႁႂ်ႈပဵၼ်ဢလူဝ်ႇၸဝ်ႈၵဝ်ႇ ႁႂ်ႈပဵၼ်ဢလူဝ်ႇ ဝိၺိၺ်ႇၼွင်ႇမူတ်းၸၢင်ႇၸဝ်ႈသေ ၸႂ်ႉသွႆၸိုဝ်ႈၼႆ မုၼ်ၽုၵ်ႈ ႁႂ်ႈမုၼ်ၽုၵ်ႈၶႃႈ ပဵၼ်တွၼ်ႈၶၢမ်ႇသၢမ်မႃးၼၼ်ႉ ၶႅၼ်းတေႃႈ သူးတွင်းၸွႆႈပၼ်သေၵမ်းၶႃႈ။ ဢေႃႈၶႃႈ ၸွင်ႇမီးထႅင်ႈၶႃႈ။ ဢူဝ်ႇၶေႇ ပေႃးဝႃႈဢမ်ႇမီးၼႆၵေႃႈ ယွင်ႈယေႃး ၽြႃးပဵၼ်ၸဝ်ႈ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ သေလႄႈ ၽေႃႇပျႃးပၼ်တၢင်းႁဝ်းၶႃႈ လူဝ်ႇသူးတွင်းၼႆသေၵမ်းၼေႃႈ။ ႁႃႇလေႇလုယႃႇ ႁႃႇလေႇလုယႃႇ ႁႃႇလေႇလုယႃႇ။ ပေႃႈၽြႃးပဵၼ်ၸဝ်ႈတီႈၶႃႈ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵင်းၵၼ် ႁၢဝ်လႄႈလိၼ်မိူင်း ၸဝ်ႈဢၼ်ၽၢၼ်ႇသၢင်းၵူၼ်းလေႃးၵီႇလေႃးၵ တင်းသဵင်ႈတင်းမူတ်းသေဢမ်ႇၵႃး ၸဝ်ႈၶႃႈ ပိူင်တင်းသဵင်ႈတင်းမူတ်းၶႃႈဢေႃႈ။ ၵူၼ်းႁဝ်းၶႃႈၵေႃႈ ၸဝ်ႈၶႃႈ ၽၢၼ်ႇသၢင်း တႃႇတေၵူၼ်းႁဝ်းၶႃႈ ၵိၼ်ၶူပ်း ၵူႈမိူဝ်ႈၵူႈဝၼ်း တႃႇတေယူႇသဝ်း ၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၸဝ်ႈၶႃႈ မႄးၼွႆႉပုၼ်ႈတႃႇႁဝ်းၶႃႈ ၶိင်ႇမိူဝ်းၼႃႈ ၶဝ်ၵေႃႈတေလႆႈပႃးဢၶိင်ႇ ၶဝ်ၵေႃႈတေလႆႈမီးဢၶိင်ႇသေလႄႈ မီးပႃးၸႂ်မႅတ်ႉတႃႇ သေတၼႃႇသေလႄႈ ႁႂ်ႈၶဝ်မႃး မူႇၸုမ်းတီႈၼႆႈ ဢၼ်ႁဝ်းၶႃႈႁဵတ်းဝႆႉ ၶူဝ်းၵႂၢႆႇၵၼ်ၼႆႉ ၼင်ႇၼၼ် သဝ်းၶႃႈ မႃးၸွႆႈထႅမ်သေၵမ်းလႄႈၶႃႈ။ ဝႃႈပဵၼ်ယဝ်ႉလႄႈၶႃႈ ၶႃႈသူးတွင်းပၼ် ပီႈၼွင်ႉဝၢၼ်ႈမိူင်းႁဝ်းၶႃႈယူႇၶႃႈဢေႃႈ။ မိူင်းမၢၼ်ႈႁဝ်းၶႃႈ မိူင်းႁူမ်ႈတုမ်ႁဝ်းၶႃႈ ပဵၼ်ဢၼ်တုၵ်ႉၶသင်လႄႈ ပဵၼ်ဢၼ်ယၢပ်ႇၶိုတ်း ၵူႈၸိူဝ်ႉၵူႈမဵဝ်းၶႃႈဢေႃႈ။ ၵွပ်ႈပိူဝ်ႈသိုၵ်း ၵွပ်ႈပိူဝ်ႈသိူဝ်လႄႈ ၵူၼ်းပီႈၼွင်ႉ လႆႈပၢႆႈလႆႈသိုၵ်း လႆႈပၢႆႈသိုၵ်းပၢႆႈသိူဝ် မီးၼမ်ၼႃႇၶႃႈ။ လႆႈလူႉသုမ်းႁေႃသုမ်းႁိူၼ်း လႆႈသုမ်းလုၵ်ႈသုမ်းလၢၼ် လႆႈသုမ်းပေႃႈသုမ်းမႄႈ ၼမ်ၼႃႇၶႃႈဢေႃႈ။ ၵူၺ်းသေဢမ်ႇၵႃး ယၢမ်းမိူဝ်ႈလဵဝ်ၵေႃႈ ၵွပ်ႈပိူဝ်ႈဢဵင်ႇသၢၼ်ႇလႄႈ ႁေႃႁိူၼ်း ပဵၼ်တၢင်းဢၼ်လႆႈလူမ်ႉပင်း ၶွင်ႁူဝ်ဢုတ်ႉသႃႇ လႆႈလူႉသုမ်းသေဢမ်ႇၵႃး ဢသၢၵ်ႈၵေႃႈ ပဵၼ်တၢင်းဢၼ်လူႉသုမ်းမႃး ႁဝ်းၶႃႈလႆႈႁၼ်ယူႇၶႃႈဢေႃႈ။ မိူင်းမၢၼ်ႈၵူၺ်းဢမ်ႇၵႃး မိူင်းထႆးၵေႃႈ ႁဝ်းၶႃႈလႆႈႁၼ်လႆႈငိၼ်းယူႇၶႃႈဢေႃႈ။ ဝႃႈပဵၼ်ယဝ်ႉတီႈၶႃႈ ႁဝ်းၶႃႈတူၺ်းၸိူင်ႉၼၼ်ၼၼ်ႉၸိုင် သဝ်းၶႃႈ ပၼ် ဢလၢမ်းႁဝ်းၶႃႈယဝ်ႉၶႃႈဢေႃႈ။ ႁဝ်းၶႃႈၵူႈၵေႃႉၵူႈၵူၼ်း လူဝ်ႇဝႆႉသတိဢေႃႈၶႃႈ။ လူဝ်ႇဝႆႉသတိ တူဝ်ၸႂ်ၽႂ်မၼ်းၸဝ်ႈလႄႈ ၼင်ႇႁိုဝ်လႆႈသုတ်းၸပ်းသုတ်းၸူး တေလႆႈဢၵ်ႉၵေႃႉဢိင်မိုၼ်းသဝ်းၶႃႈ တေလႆႈမီးၵႃႈတီႈၼႂ်းသဝ်းၶႃႈ တႃႇသေဢမ်ႇထၢၼ်ႇၼၼ်ႉၵေႃႈ သဝ်းၶႃႈပၼ်ဢဵၼ်ႁႅင်းၵႃႈတီႈႁဝ်းၶႃႈ ထႅင်ႈသေၵမ်းလႄႈၶႃႈ။ ဝႃႈပဵၼ်ယဝ်ႉတီႈၶႃႈ တႃႇၶိင်ႇဢၼ်ၵႃႇလဢၼ်သဝ်းၶႃႈ တေၸႂ်ႉလူင်းမႃးထႅင်ႈပွၵ်ႈၼႆႉ ပဵၼ်ဢၼ်ၸၢမ်းၵႃႈတီႈႁဝ်းၶႃႈယူႇၶႃႈ။ ႁဝ်းၶႃႈၵေႃႉၼႆႉၵေႃႉၼိုင်ႈ မိူဝ်ႈဢၼ်မီးဢၶိင်ႇၼၼ်ႉ သေမႃး ဢမ်ႇမီးဢၶိင်ႇသေတႃႉၵေႃႈ ႁႂ်ႈလႆႈဝႃႈဢွၵ်ႇၼုၵ်ႈပတူႇၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၶိင်ႇယၢမ်းမိူဝ်ႈၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈတီႈၶႃႈ တၢင်းဢၼ်ႁဝ်းၶႃႈ သူးတွင်း ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ႁဝ်းၶႃႈယိၼ်းထွမ်ႇမၼ်းသေၵမ်း။ ၶိင်ႇယၢမ်းမိူဝ်ႈလဵဝ်ၵေႃႈ ပီႈၼွင်ႉတႆးႁဝ်း ပီႈၼွင်ႉမိူင်းမၢၼ်ႈ ၵူၼ်းမိူင်းမၢၼ်ႈ လႆႈၵႂႃႇယူႇၵႃႈတီႈတၢင်ႇမိူင်းတၢင်ႇလႅင်သေလႄႈ လႆႈပၢႆႈသိုၵ်းပၢႆႈသိူဝ် လႆႈပၢႆႈၵူႈၸိူဝ်ႉၵူႈမဵဝ်း မီးၼမ်ၼႃႇၶႃႈဢေႃႈ။ ၵႂႃႇယူႇတီႈမိူင်းပိူၼ်ႈ ဢမ်ႇမီးၽၢတ်ႉသပွတ်ႉ ဢမ်ႇမီးဝီႇသႃႇ လႆႈလၵ်ႉယူႇ မီးၼမ်ၼႃႇၶႃႈဢေႃႈ။ ပေႃးပႆႇၸဝ်ႈလႄႈ ဢီးလူတီႈၶဝ်သေလႄႈ မိူဝ်ႈၶဝ်ႁဵတ်းၵၢၼ်ဢၼ်လႂ်သေမႃး သဝ်းၶႃႈတူၺ်းထိုင်လုမ်းလႃးသေဢမ်ႇၵႃး မိူဝ်ႈၶဝ်ၵႂႃႇမႃး ဢမ်ႇမီးလိၵ်ႈမၢတ်ႈဢၼ်လႂ်သေၵမ်း ၵေႃႈႁႂ်ႈလႆႈလွတ်ႈၽေးလွတ်ႈလၼ်ႇ ၵေႃႈသဝ်းၶႃႈမႃးၸွႆႈထႅမ်သေၵမ်းၼႆၶႃႈ။ ပေႃးပဵၼ်ၸဝ်ႈတီႈၶႃႈ ဝၢၼ်ႈမိူင်းၶႃႈ လူဝ်ႇဢၼ်မၼ်ႈဢၼ်ၸႅတ်ႈ ဢၼ်ႁၵ်ႉသၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သဝ်းၶႃႈ မႃးၸွႆႈထႅမ်ပၼ် ၵူၼ်းဢွၼ်ႁူဝ်ႁဝ်းၶႃႈ ဢၼ်မၼ်ႈဢၼ်ၸႅတ်ႈ ဢၼ်လီဢၼ်ငၢမ်းသေၵမ်း။ ဝႃႈပဵၼ်ၸဝ်ႈ ၵူၼ်းဢၼ်ယူႇတီႈၼွၵ်ႈမိူင်းသေလႄႈ ဢမ်ႇမီးဝီႇသႃႇ ဢမ်ႇမီးၽၢတ်ႉသပွတ်ႉ တႃႇဢၼ်ၶဝ်ယၢပ်ႇၽိုတ်ႇၸိူင်ႉၼင်ႇႁိုဝ်ၵေႃႈ သဝ်းၶႃႈ ငိၼ်းထွမ်ႇတႃႇဢၼ်ၶဝ်ႁွင်ႉႁႃသဝ်းၶႃႈသေလႄႈ ႁႂ်ႈလႆႈ ဢသိၼ်ပျေႇလႆႈ ၵူႈၸိူဝ်ႉၵူႈၸိူဝ်ႉ ၵူႈလွင်ႈလွင်ႈလႆႈၼၼ်ႉၵေႃႈ သဝ်းၶႃႈ မႃးၸွႆႈထႅမ်မၼ်းသေၵမ်းတီႈၶႃႈ။ ၵေႃႈပဵၼ်ယဝ်ႉတီႈၶႃႈ ၵေႃႉဢၼ်ယူႇတီႈၵိၼ်ဢမ်ႇဝၢၼ် မီးတီႈလႂ်တၢင်းလႂ်ၵေႃႈ ၶႂ်ႈသူးတွင်းပၼ်ယူႇဢေႃႈ။ ဝႃႈပဵၼ်ယဝ်ႉတီႈၶႃႈ ၵေႃႉဢၼ်ၶဝ်မီးတီႈၼႂ်းသုမ်ႇသေ ၵူႈၵေႃႉၵူၼ်းၵေႃႈ ႁႂ်ႈလႆႈယူႇတီႈၵိၼ်ဝၢၼ်သေဢမ်ႇၵႃး တီႈႁေႃႁိူၼ်းၶဝ်ၵေႃႈ ပၼ်တၢင်းလီထႅင်ႈသေၵမ်းတီႈၶႃႈ။ ႁဝ်းတၢင်းဢၼ်ႁဝ်းၶႃႈ တေသူးတွင်း ဢမ်ႇတိဢမ်ႇၸုမ်ႇသေတႃႉၵေႃႈ သဝ်းၶႃႈလႆႈပဵၼ်တၢင်း ပဵၼ်ၸဝ်ႈဢၼ်တီႈသုမ်ႇၶႃႈဢေႃႈ။ ႁဝ်းၶႃႈ ၶႂ်ႈသူးတွင်းထႅင်ႈ ဝၢၼ်ႈၵၢင်ၼႃးလူင်ႁဝ်းၶႃႈ ဢမ်ႇႁိုင်ဢမ်ႇၼၢၼ်း တေႁဵတ်းပွႆးပၢၵ်ႇပီၶႃႈဢေႃႈ။ ဝႃႈပဵၼ်ၸဝ်ႈတီႈၶႃႈ ႁႂ်ႈဝႃႈလႆႈဝိၺိၺ်ႇမူတ်းၸၢင်ႇသဝ်းၶႃႈ ဢွၼ်ႁူဝ်ထူဝ်းၼႃႈ တီႈဢၼ်ပွႆးယွင်ႈယေႃးသေၵမ်းတီႈၶႃႈ။ ၸိဝ်းသဝ်းယႂ်ႇၼႃႇတီႈၶႃႈ။ တၢင်းဢၼ်ၶႃႈယွၼ်းသူး ဢမ်ႇၽိတ်းဢမ်ႇၸုမ်ႇသေတႃႉၵေႃႈ သဝ်းၶႃႈ ငိၼ်းထွမ်ႇပၼ် ဢၼ်ႁဝ်းၶႃႈယွၼ်းသူးသေလႄႈ တၢင်းဢၼ်ႁဝ်းၶႃႈလူဝ်ႇထႅင်ႈ သဝ်းၶႃႈ ထပ်ႈထႅမ်ပၼ်သေၵမ်း။ ဢိင်ပိုင်ႈၼႃႇမ ၸိုဝ်ႈသဵင်ၽြႃးၸဝ်ႈယေႇသုလႄႈ သူးတွင်း သၵ်ႉၵၢပ်ႈၵႃႈၼႂ်းဢူင်ႈမိုဝ်း ၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၶႃႈဢေႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ၵျေးၸူးယႂ်ႇတႄႉတႄႉ။ ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ဢွၼ်ၵၼ်မီးတူဝ်မီးၸႂ်သေလႄႈ ႁဝ်းၶႃႈ ယိၼ်းထွမ်ႇဢဝ် ၼုၵ်ႈပတူႇတြႃး ၽြႃးပဵၼ်ၸဝ်ႈ ဢၼ်ၵႃႈတီႈသြႃႇႁဝ်း သြႃႇပေႃးလုမႃးၼၼ်ႉ ႁဝ်းၶႃႈ ဢွၼ်ၵၼ်ႁၢင်ႈႁႅၼ်း ၵူႈၸႂ် ၵူႈၵူႈသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ်ၼႆႉ ဢဝ်ၼႃႇမ ၸိုဝ်ႈသဵင်ၸဝ်ႈယေႇသုၶရိၸ်ႈလႄႈ ၽိတ်ႉပၢင်းသြႃႇပေႃးလုႁဝ်းၶႃႈ။ ယိၼ်းၸူမ်းၶႃႈ ၶွင်ၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇဝၼ်းမိူဝ်ႈၼႆႉ။ ၶွင်ၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈ ယွင်ႈယေႃးၸဝ်ႈယေႇသုၸွမ်းၵၼ် ၵေႃႈႁဝ်းၶႃႈ သူးတွင်းၸွမ်းၵၼ်။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢိပ်းႁဝ်းၶႃႈ။ တွင်းၵျေးၸူးၽြႃးပဵၼ်ၸဝ်ႈ။ ဢေႃႈၶႃႈ ၶႃႈလႃႈ သၢၵ်ႈသေႇဢိတ်းၼိုင်ႈၶႃႈ။ မိူဝ်ႈဢိၵ်ႇသၢၼ်ယူႇတီႈမိူင်းထႆး ၼႂ်းႁိူၼ်းၶႃႈ ယူႇတီႈႁိူၼ်း ၶႃႈမီးလုၵ်ႈသီႇၵေႃႉ လုၵ်ႈဢွၼ်ႇသီႇၵေႃႉ ၵေႃႉၼမ်ၼမ် လႄႈ ၶႃႈလၢတ်ႈလုၵ်ႈဢွၼ်ႇဝႃႈ လူဝ်ႇသူးတွင်း လူဝ်ႇသူးတွင်း ၵွပ်ႈပိူဝ်ႈဝႃႈ ၶႃႈ ဢမ်ႇႁူႉ ဢႅၵ်ႉသႅၼ်ႇယူႇတီႈလႂ် ႁဝ်းၶႃႈဢမ်ႇႁူႉ။ ႁဝ်းၶႃႈသူးတွင်း ႁဝ်းၶႃႈပိူဝ်ႈ 15 မိၼိတ်ႉ ဢေႃႈ ႁဝ်းၶႃႈႁူႉဝႃႈ ဢေႃႈ ယူႇတီႈမိူင်းမၢၼ်ႈ ဢေႃႈ ႁဝ်းၶႃႈတိူဝ်းၸႂ်ၼမ်ၼမ်။ ၵူႈဝၼ်းၵူႈဝၼ်း ႁဝ်းၶႃႈသူးတွင်းပုၼ်ႈတႃႇ ၵူၼ်းပီႈၼွင်ႉတႆး ယူႇတီႈမိူင်းမၢၼ်ႈ ယူႇတီႈမိူင်းထႆး ယူႇတီႈၵူႈတီႈၵူႈတီႈ။ ၶႃႈႁူႉဝႃႈ ၵူၼ်းတႆးယူႇတီႈမိူင်းထႆး ႁဵတ်းၼမ်ၼမ်။ ၶႃႈထူဝ်းသြႃႇသႅင်ဝႃႈ ဢေႃႈ ယူႇတီႈဝဵင်းၵရုင်းထဵပ်ႈ မီးၵူၼ်းတႆးၼမ်ၼမ် တႆးယဝ်ႉ။ ႁဝ်းၶႃႈတိူဝ်းၸႂ်ၸွမ်းၵၼ်။ ဢူဝ်ႇၶေႇ။ မၢင်ၶၢဝ်း ၶႃႈဢမ်ႇႁူႉသူးတွင်းဢီႈသင်ၶႃႈ။ ၶႃႈဢဝ်သူးတွင်း တႄႉၶႃႈဢမ်ႇႁူႉလၢတ်ႈဢီႈသင်ၶႃႈ။ တႄႉတွင်းၵျေးၸူးၽြႃးပဵၼ်ၸဝ်ႈ ၵျၢမ်းလိၵ်ႈဝႃႈ လၢတ်ႈဝႃႈ ၸဝ်ႈယေႇသု သူးတွင်းပုၼ်ႈတႃႇႁဝ်းၶႃႈ။ ယူႇၼႂ်းရူဝ်းမႃႇ ၶေႃႈယႂ်ႇ 8 သြႃႇပေႃးလု လၢတ်ႈဝႃႈ ဝိၺိၺ်ႇၸုၵ်းမၼ်းၸဝ်ႈ သူးတွင်းပုၼ်ႈတႃႇႁဝ်းၶႃႈ တွင်းၵျေးၸူးၽြႃးပဵၼ်ၸဝ်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁဵၼ်းၸွမ်းၵၼ် တမၢၼ်ႇၸဝ်ႈ ၶေႃႈယၢဝ်း 16 ၼိတ်ႉၼိုင်ႈ။ ႁဝ်းၶႃႈသူးတွင်းၸွမ်းၵၼ်။ ယူႇၼႂ်းတမၢၼ်ႇၸဝ်ႈ ၶေႃႈယႂ်ႇ 16 သြႃႇပေႃးလု တင်ႈသီႇလႃႇ ယူႇတီႈဝဵင်းၾိလိပ်ႉပႆ။ ဢေႃႈ တပႄးၸဝ်ႈသွင်ၵေႃႉ မီးတွင်ႉယၢပ်ႇ မီးတွင်ႉၵေႃႉၼမ်ၼမ် ယူႇၼႂ်းဝဵင်းၾိလိပ်ႉပႆ။ ဢေႃႈ တႄႉတွင်းၵျေးၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လုမ်းလႃးလႆႈဢေႃႈ။ ယူႇၼႂ်းၶေႃႈလဵၵ်ႉ 25 ႁဝ်းၶႃႈ တူၺ်းၸွမ်းၵၼ်။ သြႃႇပေႃးလု တင်ႈသီႇလႃႇ သူးတွင်းႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈယူႇ။ ဢေႃႈၶႃႈ ႁဝ်းၶႃႈလူဝ်ႇသူးတွင်းပုၼ်ႈတႃႇ ပီႈၼွင်ႉၼမ်ၼမ် ယူႇတီႈမိူင်းမၢၼ်ႈ ယူႇတီႈမိူင်းထႆး လူဝ်ႇယွင်ႈယေႃး ၽြႃးပဵၼ်ၸဝ်ႈ ၼိူဝ်တၢင်းယၢပ်ႇ။ မိူဝ်ႈႁဝ်းၶႃႈယူႇၼိူဝ်တၢင်းယၢပ်ႇ ႁဝ်းၶႃႈလူဝ်ႇယွင်ႈယေႃး ႁဝ်းၶႃႈလူဝ်ႇသူးတွင်း။ မိူဝ်ႈႁဝ်းၶႃႈမီးတၢင်းယၢပ်ႇ ယႃႇပေၵိုတ်း ႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ။ သြႃႇပေႃးလု သြႃႇသီႇလႃႇ မီးတၢင်းယၢပ်ႇၼမ်ၼမ် ယူႇၼိူဝ်တၢင်းယၢပ်ႇၼမ်ၼႃႇ တင်ႈလၢတ်ႈၵႂၢမ်းယွင်ႈယေႃး လၢတ်ႈၵႂၢမ်းသူးတွင်း။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ လႄႈ ၶႃႈသူးတွင်းပုၼ်ႈတႃႇ ပီႈၼွင်ႉတႆး ယူႇတီႈမိူင်းမၢၼ်ႈ လႄႈ လွင်ႈယၢပ်ႇ ၸၢင်ႈလိၵ်ႈလၢႆးႁူဝ်ၸႂ် ၶွင်ပီႈၼွင်ႉၵူၼ်းတႆး။ မိူၼ်ၵၼ်ၵူၼ်းပိူဝ်ႈတွင်ႉ ယူႇတီႈဝဵင်းၾိလိပ်ႉပႆ။ မိူဝ်ႈႁဝ်းၶႃႈမီးတၢင်းယၢပ်ႇ ႁူဝ်ၸႂ်ၶွင်ႁဝ်းၶႃႈ လိၵ်ႈလၢႆးလၢႆဢေႃႈ။ ႁဝ်းၶႃႈႁူႉဝႃႈဢေႃႈ ပေႃးႁဝ်းၶႃႈမီးၸဝ်ႈယေႇသု ႁဝ်းၶႃႈမီးၵူႈမဵဝ်း။ တွင်းၵျေးၸူးၽြႃးပဵၼ်ၸဝ်ႈ။ ပေႃးလု သီႇလႃႇ ႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈယူႇဢေႃႈ။ လႄႈ ဢေႃႈ ၶႂ်ႈဝႃႈ ၶဝ်ယွမ်းၼမ်ၼမ်။ တွင်းၵျေးၸူးၽြႃးပဵၼ်ၸဝ်ႈ ၵူႈၵူၼ်း ယူႇၼႂ်းၵွၵ်း ထွမ်ႇပေႃးလု ထွမ်ႇသီႇလႃႇ ႁဵတ်းၵႂၢမ်းယွင်ႈယေႃး။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ဢေႃႈ ဝဵင်းၾိလိပ်ႉပႆ မီးဝိၼ်းသဵင် ပၼ်ႇမႃးႁႅင်းၼႃႇ။ တိၼ်ထွင်း သၢႆႉၶႂႃ သၢႆႉၶႂႃ ဢေႃႈ တွင်းၵျေးၸူးၽြႃးပဵၼ်ၸဝ်ႈ ၽြႅၵ်ႉတူဝ် ၽုၺ်ႇ ၽြႅၵ်ႉတူဝ် ၽုၺ်ႇ။ ႁဝ်းၶႃႈ လူဝ်ႇသူးတွင်း ပုၼ်ႈတႃႇ ႁူဝ်ၸႂ်ၶွင် ပီႈၼွင်ႉတႆး ယွၼ်းႁႂ်ႈၽြႃးပဵၼ်ၸဝ်ႈ ၽုၺ်ႇႁူဝ်ၸႂ်ၶွင်ၵူၼ်းတႆး ယူႇၼႂ်းတၢင်းယၢပ်ႇ။ ႁဝ်းၶႃႈ လူဝ်ႇသူးတွင်း ယွၼ်းႁႂ်ႈၽြႃးပဵၼ်ၸဝ်ႈ ၽုၺ်ႇႁူဝ်ၸႂ်ၶွင်ပီႈၼွင်ႉတႆး ၼႂ်းတၢင်းယၢပ်ႇ။ တွင်းၵျေးၸူးၽြႃးပဵၼ်ၸဝ်ႈ။ ၶႃႈဝူၼ်ႉဝႃႈ ၸဝ်ႈယေႇသု မီးဢႃႇၼႃႇ ၼိူဝ်တင်းသဵင်ႈတင်းလူင်။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ၸဝ်ႈယေႇသု ပဵၼ်ၶေႃႁေႃၶမ်း ၼိူဝ်ၶေႃႁေႃၶမ်း။ ဢေႃႈ ယွၼ်းႁႂ်ႈဝိၺ်ႇၺၢၼ်ႇ ႁဝ်းၶႃႈသူးတွင်း ယွၼ်းႁႂ်ႈဝိၺ်ႇၺၢၼ်ႇၸူၵ်ႈမၼ်းၸဝ်ႈ ၽုၺ်ႇႁူဝ်ၸႂ်ၶွင်ပီႈၼွင်ႉတႆး ၵူႈၵူႈၵူႈၵူၼ်း။ ဢေႃႈၶႃႈ ၶႃႈႁူႉယဝ်ႉ ၵူၼ်းတႆးၼမ်ၼမ် မႃးတီႈမိူင်းထႆး တွင်းၵျေးၸူးၽြႃးပဵၼ်ၸဝ်ႈ။ တႄႉ တွင်းၵျေးၸူးၽြႃးပဵၼ်ၸဝ်ႈ ၵူၼ်းတႆးၼမ်ၼမ် မႃးတီႈၸဝ်ႈယေႇသု။ ဢေႃႈ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ တႄႉ ဢေႃႈ ႁဝ်းၶႃႈႁဵၼ်းၸွမ်းၵၼ် ၵူၼ်းပိူဝ်ႈတွင်ႇ ဢမ်ႇမီးတၢင်းမုင်ႈမွင်း ဝႆႉဢေႃႈဝႃႈ ၵွပ်ႈပိူဝ်ႈဝႃႈ ၵူၼ်းဝႃႈ ဢေႃႈ ၵူႈၵူႈၵူႈၵူၼ်း ဢူဝ်ႇၶေႇ ၵႂႃႇယဝ်ႉ ဢေႃႈ ၶဝ်ဢဝ် ယိပ်းလပ်း တူဝ်ၸဝ်ႈၵဝ်ႇတၢႆဢေႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးတၢင်းမုင်ႈမွင်း။ ဢေႃႈၶႃႈ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ၵူၼ်းတႆးၼမ်ၼမ် ဢမ်ႇမီးတၢင်းမုင်ႈမွင်း မိူၼ်ၵၼ်ၶႃႈ။ ႁဝ်းၶႃႈ လူဝ်ႇသူးတွင်း ပေႃးပီႈၼွင်ႉၵူၼ်းတႆး မီးၸဝ်ႈယေႇသု မီးတၢင်းမုင်ႈမွင်း တွင်းၵျေးၸူးၽြႃးပဵၼ်ၸဝ်ႈ။ ဢေႃႈ သြႃႇပေႃးလု လၢတ်ႈဝႃႈ ယႃႇပေႁဵတ်း ယႃႇပေႁဵတ်း ဢမ်ႇလူဝ်ႇႁဵတ်း ဢမ်ႇလူဝ်ႇႁဵတ်း။ ၵူၼ်းတင်းသဵင်ႈတင်းလူင် တီႈယူႇ ဢေႃႈ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ တႄႉ ၵူၼ်းဢဝ်ၽၢႆႇ ႁဵၼ်းဢမ်ႇလႆႈ ဢမ်ႇမီးၽၢႆႇ တႄႉ ၵူၼ်းဢဝ်ၽၢႆႇ မိူၼ်ၵၼ် ပီႈၼွင်ႉၵူၼ်းတႆး ယူႇတီႈမိူင်းမၢၼ်ႈ ဢမ်ႇမီးၽၢႆႇ။ ၸဝ်ႈယေႇသု ပဵၼ်ၽၢႆႇၶွင်လေႃးၵီႇ။ ႁဝ်းၶႃႈ လူဝ်ႇသူးတွင်း ပုၼ်ႈတႃႇ ပီႈၼွင်ႉၵူၼ်းတႆး ၵူႈၵူႈၵူႈၵူၼ်း ဢဝ်ၽၢႆႇ မိူၼ်ၵၼ် ၵူၼ်းၼႆႉ။ ဢေႃႈ ၵူၼ်းပၢႆႈၵႂႃႇ ထမ်း သြႃႇပေႃးလု သေလႃႇဝႃႈ ၶဝ်ဢဝ်တၢင်းဢၼ်ၵႄႇၶျွတ်ႈ တႄႉ ၶဝ်ဢမ်ႇႁူႉႁဵတ်းဢီႈသင်ၶႃႈ။ ၶဝ်ဢမ်ႇႁူႉလူဝ်ႇႁဵတ်းဢီႈသင်ၶႃႈ တႄႉ ဢဝ်တၢင်းဢၼ်ၵႄႇၶျွတ်ႈ။ ဢေႃႈ ႁဝ်းၶႃႈ လူဝ်ႇသူးတွင်း ပုၼ်ႈတႃႇၵူၼ်းတႆး ၵွပ်ႈပိူဝ်ႈဝႃႈ ဢၼ်လူဝ်ႇယႂ်ႇသုတ်း ပဵၼ်ၶဝ်ၸဝ်ႈသူၽြႃး။ ၶႃႈႁူႉဝႃႈ ဢူဝ်း ပီႈၼွင်ႉဢမ်ႇမီးတၢင်းၵိၼ် ၶႃႈတေၸိူဝ်း ပီႈၼွင်ႉၵူၼ်းတႆးဢမ်ႇမီးႁိူၼ်း ၶႃႈတေၸိူဝ်းမိူၼ်ၵၼ်။ တႄႉ ပီႈၼွင်ႉၵူၼ်းတႆး ဢၼ်လူဝ်ႇယႂ်ႇသုတ်း ပဵၼ်ၶဝ်ၸဝ်ႈသူပရိဝ်ႇ။ ၵေႃႈ လူဝ်ႇသူးတွင်း ပီႈၼွင်ႉတႆး ဢဝ်ၾႆးမႃးတီႈၸဝ်ႈယေႇသု မိူၼ်ၵၼ် ၵူၼ်းၼႆႉ။ သြႃႇပေႃးလုလၢတ်ႈဝႃႈ ယုမ်ႇမၢတ်ႈၸဝ်ႈယေႇသုၶရိတ်ႈတႃႉ။ ႁဝ်းၶႃႈလူဝ်ႇလၢတ်ႈမိူၼ်ၵၼ် ပီႈၼွင်ႉႁဝ်းၶႃႈ။ ႁဝ်းၶႃႈလူဝ်ႇလၢတ်ႈ ယုမ်ႇမၢတ်ႈၸဝ်ႈယေႇသုၶရိတ်ႈတႃႉ။ မိူဝ်ႈႁဝ်းၶႃႈမႃးတီႈၸဝ်ႈယေႇသု မီးတၢင်းၵူဝ်ယူႇ မီးတၢင်းယၢပ်ႇယူႇ တႄႉမီးတၢင်းမုၵ်ႉမွင် မီးၵႂၢမ်းၸွႆႈၼမ်ၼမ်။ ၵွပ်ႈပိူဝ်ႈဝႃႈ ၸဝ်ႈယေႇသု ၸွႆႈႁဝ်းၶႃႈ ၵူႈဝၼ်းၵူႈဝၼ်း။ သြႃႇပေႃးလု ႁတ်းတွၼ်းၵူၼ်းၼႆႉ မီးတၢင်းယုမ်ႇမၢတ်ႈၼႂ်းၸဝ်ႈယေႇသု။ ၵေႃႈ ၵူႈၵူႈၵူၼ်း ယူႇၼႂ်းႁိူၼ်း မိူၼ်ၵၼ်။ ဢေႃႈ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ဝၼ်းၼႆႉ ၶဝ်ႁပ်ႉတွၼ်ႈ ပေႃးလု သီႇလႃႇ မႃးတီႈႁိူၼ်းၶွင်ၶဝ်။ ဢေႃႈ လုမ်းလႃးလၢႆဢေႃႈ။ ဢေႃႈ ပၼ်တၢင်းၵိၼ် ၵိၼ်ၸွမ်းၵၼ်။ ၵေႃႈ ၼႂ်းႁိူၼ်းၶွင်ၶဝ် မင်ႇၵလႃႇ ပႅပ်ႉတိၸမ်ႇလၢႆဢေႃႈ။ ၼႂ်းႁိူၼ်းလိၵ်ႈလၢႆး ၼႂ်းႁိူၼ်းမႂ်း ၵွပ်ႈပိူဝ်ႈဝႃႈ ၶဝ်မီးတၢင်းယုမ်ႇမၢတ်ႈၼႂ်းၸဝ်ႈယေႇသု။ ဝိၺိၺ်ႇၸုၵ်းမၼ်းၸဝ်ႈ ႁဵတ်းတီႈဝဵင်းၽိလိပ်ႉပိ ၼမ်ၼမ် တွင်ႈၵျေးၸူးၽြႃးပဵၼ်ၸဝ်ႈ။ ၶႃႈဝူၼ်ႉဝႃႈ ၸဝ်ႈယေႇသု ႁဵတ်းၼမ်ၼမ်မိူၼ်ၵၼ်။ ၵူႈတီႈၵူႈတီႈ မီးပီႈၼွင်ႉၵူၼ်းတႆး။ ႁဝ်းၶႃႈလူဝ်ႇၸွႆႈ တမၢၼ်ႇၸဝ်ႈ ၶေႃႈယႂ်ႇ 16 ၸွႆႈႁဝ်းၶႃႈ သူးတွင်း ပုၼ်ႈတႃႇၵူၼ်းတႆး ၵူႈၵူႈၵူၼ်း။ ၶႃႈဝူၼ်ႉဝႃႈ ပီႈၼွင်ႉၵူၼ်းတႆး ပဵၼ်မိူၼ်ၵၼ်ၵူၼ်းၼႆႉ ယူႇတီႈၶေႃႈယႂ်ႇ 16 မီးတၢင်းယၢပ်ႇ ဢမ်ႇမီးမုၵ်ႉမွင် လူဝ်ႇႁူႉၸႂ်လိၵ်ႈလၢႆး လူဝ်ႇမီးတၢင်းယုမ်ႇမၢတ်ႈၼႂ်းၸဝ်ႈယေႇသု။ ၶႃႈ ႁဝ်းၶႃႈ ပီႈဢၢႆႈႁဝ်းၶႃႈ ႁဝ်းၶႃႈလူဝ်ႇသူးတွင်းၸွမ်းၵၼ်။ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ တွင်ႈၵျေးၸူး ၽြႃးပဵၼ်ၸဝ်ႈ ပုၼ်ႈတႃႇဝၼ်းမိူဝ်ႈၼႆႉ။ ယွၼ်းႁၼ် ၽြႃးပဵၼ်ၸဝ်ႈ ပၢင်တၢၼ်ႇလီ ပီႈၼွင်ႉႁဝ်းၶႃႈ။ ဢူဝ်း ႁႃႇလေႇလုယႃႇ ၽြႃးပဵၼ်ၸဝ်ႈ။ ႁေႃးၸဝ်ႈယိပ်းႁဝ်းၶႃႈ ၵူႈဝၼ်းၵူႈဝၼ်း၊ ၸဝ်ႈယိပ်းႁဝ်းၶႃႈ ၵူႈဝၼ်းၵူႈဝၼ်း၊ ႁေႃးၸဝ်ႈလုမ်းလႃးႁဝ်းၶႃႈလႆႈဢေႃႈ။ ဢေႃႈ ၸဝ်ႈယေႇသုလၢတ်ႈဝႃႈ ယႃႇပေၵူဝ် ယႃႇပေၵူဝ်။ ႁဝ်းၶႃႈႁူႉယဝ်ႉ ပီႈၼွင်ႉတႆးၼမ်ၼမ် ဢမ်ႇမီးတၢင်းမုၵ်ႉမွင် မီးတၢင်းယၢပ်ႇ မီးတၢင်းၵူဝ်။ ဢေႃႈ ယွၼ်းႁၼ် ၽြႃးပဵၼ်ၸဝ်ႈ ၸွႆႈပီႈၼွင်ႉတႆး ဢဝ်ၾႆးၶွင်ၸဝ်ႈယေႇသု။ ဢေႃႈ ယွၼ်းႁၼ် ဝိၺိၺ်ႇၸုၵ်းမၼ်းၸဝ်ႈ ၽုၺ်ႇႁူဝ်ၸႂ်ၶွင်ပီႈၼွင်ႉၵူၼ်းတႆး ၵူႈတီႈၵူႈတီႈ။ ဢေႃႈ ပေႃႈၸဝ်ႈ ပီႈၼွင်ႉတႆး လူဝ်ႇမီးၶဝ်ၸဝ်ႈသပရိဝ်ႇ။ ဢေႃႈ ယွၼ်းႁၼ် ဝိၺိၺ်ႇၸုၵ်းမၼ်းၸဝ်ႈ ႁူၺ်ႈႁူဝ်ၸႂ် ႁူၺ်ႈတႃ ၶွင်ၵူၼ်းတႆး။ ပီႈၼွင်ႉၵူၼ်းတႆး ဢမ်ႇတူၺ်းတီႈတၢင်ႇယၢပ်ႇ ဢမ်ႇလူဝ်ႇတူၺ်းတီႈတၢင်ႇၵေႃႉ ဢမ်ႇလူဝ်ႇတူၺ်းတီႈဢိၵ်ႇသၢၼ်း လူဝ်ႇတူၺ်းတီႈၸဝ်ႈယေႇသုၵူၺ်း။ ဢေႃႈ ၽြႃးၸဝ်ႈ တူင်ႇၵျေးၸူးၽြႃးပဵၼ်ၸဝ်ႈ။ ယွၼ်ႉႁၼ်ၽြႃးပဵၼ်ၸဝ်ႈ ႁဵတ်းၼမ်ၼမ် ယူႇတီႈမိူင်းမၢၼ်ႈ ယူႇတီႈမိူင်းတႆး ၵူႈတီႈၵူႈတီႈ မိူဝ်ႈမီးၵူၼ်းတႆး ယွၼ်ႉႁၼ်ၽြႃးပဵၼ်ၸဝ်ႈ ႁဵတ်းၼမ်ၼမ်။ ဢေႃႈ တူင်ႇၵျေးၸူးၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းတႆး ၼမ်ၼမ် မႃးတီႈၸဝ်ႈယေႇသု။ ယွၼ်ႉႁၼ်ၽြႃးပဵၼ်ၸဝ်ႈ ၸွႆႈၵူၼ်းယူႇမၢတ်ႈ လၢတ်ႈၶၢဝ်ႇၸူဝ်ႈသူႈပရဵဝ်ႈ ၵူႈတီႈၵူႈတီႈ ၵူႈဝၼ်းၵူႈဝၼ်း။ တူင်ႇၵျေးၸူးၽြႃးပဵၼ်ၸဝ်ႈ။ ႁဝ်းၶႃႈ မီးတၢင်ႇယၢပ်ႇ မီးတၢင်ႇၵေႃႉ တႄႉ မီးၸူမ်းသိူဝ်းယိူဝ်း ၼိူဝ်ၸဝ်ႈယေႇသု။ ဢေႃႈ ႁႃႇလေႇလူယႃႇ ၽြႃးပဵၼ်ၸဝ်ႈ။ ၸဝ်ႈယေႇသု ပဵၼ်တီႈပိုင်ႈဢိင် ၶွင်ႁဝ်းၶႃႈ။ ယွၼ်ႉႁၼ်ၽြႃးပဵၼ်ၸဝ်ႈ ပဵၼ်တီႈပိုင်ႈဢိင် ပုၼ်ႈတႃႇပီႈၼွင်ႉၵူၼ်းတႆး ၵူႈၵေႃႉၵူႈၵူၼ်း ၵူႈဝၼ်းၵူႈဝၼ်း သေၵမ်းၶႃႈ။ ဢေႃႈ ႁႃႇလေႇလူယႃႇ ၽြႃးပဵၼ်ၸဝ်ႈ။ ၶႃႈသူးတွင်း ၸဝ်ႈယေႇသု တေလႆႈဢေႃႈ။ ဢႃႇမဵၼ်ႇ။ ယိၼ်းၸူမ်းတႄႉတႄႉ ပီႈၼွင်ႉၶႃႈ။ ဢႃႇမဵၼ်ႇၶႃႈ။ ယိၼ်းၸူမ်းတႄႉတႄႉၶႃႈ။ ယုင်ႈယေႃး ၶုင်မုၼ်ၵျေးၸူး ၽြႃးပဵၼ်ၸဝ်ႈၶႃႈ။ ႁဝ်းၶႃႈ လႆႈယိၼ်း ၼုၵ်ႈၵပၢတ်ႈတေႃႇ လုၵ်ႉတီႈသြႃႇႁဝ်းၶႃႈ သြႃႇပေႃးလုမႃးၼႆသေၵေႃႈ မီးတွၼ်ႈတႃႇၵျေးၸူးတႄႉတႄႉၶႃႈ။ ယုင်ႈယေႃးတႄႉတႄႉၶႃႈ။ သြႃႇပေႃးလု တႆး ၶိူဝ်းတႆးသေတႃႉၵေႃႈ ၶဝ်ဢွၵ်ႇလၢတ်ႈၼႄ တၢင်းသိုဝ်ႈယွၵ်ႇ တႆးၵေႃႈ ၶႅမ်ႉတႄႉတႄႉၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၼႃႈလီသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ၶႂ်ႈၽိတ်ႈပၢင်း သြႃႇႁဝ်းၶႃႈ သြႃႇသင်ႇၶၢၼ်ႇႁဝ်း ပေႃးမီးၶေႃႈၵႂၢမ်း တႃႇတေပၼ်ဢဵၼ်ပၼ်ႁႅင်းၼႆၵေႃႈ ပၼ်ဢဵၼ်ႁႅင်းႁဝ်းၶႃႈ ဢိတ်းၼိုင်ႈၶႃႈ။ လိူဝ်သေၼၼ်ႉၵေႃႈ ၽႂ်သေၵေႃႈ ပေႃးလႆႈဢဵၼ်ႁႅင်း ၼႂ်းၼုၵ်ႈပၢတ်ႈတေႃႇၽြႃးပဵၼ်ၸဝ်ႈၼႆ ၶၢမ်ႇသၢၵ်ႈသေႇ တီႈႁဝ်းၶႃႈ ၼႆ ယွၼ်းႁႂ်ႈ ၼႂ်းၼႃႇမသဵင်ၸဝ်ႈယေႇသုၶရိၸ်ႈ ၽိတ်ႈပၢင်းၵူႈၵေႃႉ။ ဢေႃႈၶႃႈ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ တီႈသြႃႇပေႃးလု လႆႈပၼ်ဢဵၼ်ႁႅင်းၵႂႃႇၶႃႈၼေႃႈ ၵဵဝ်ႇလူၺ်ႈလွင်ႈသူးတွင်း ယွင်ႈယေႃးၽြႃးပဵၼ်ၸဝ်ႈ ၼႂ်းတၢင်းယၢပ်ႇ မိူၼ်ၼင်ႇ သြႃႇပေႃးလု တင်းသီႇလႃႉၶႃႈၼေႃႈ။ ၸႂ်ၶဝ် ပိၵ်ႉသမ်ႉဝႃႈ ၶဝ်တေယူႇၼႂ်းထွင်ႇသေတႃႉ ၵူၺ်းၵႃႈ ၶဝ်မီးတၢင်းမုင်ႈမွင်းဢၼ်လီၼႃႇ ၵႃႈတီႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၶဝ်ႁူႉဝႃႈ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈသုင်သုတ်း။ ၵွပ်ႈၼႆ မိူဝ်ႈၶိင်ႇၽွင်းယၢမ်းၶဝ်သူးတွင်း ႁဵတ်းႁႂ်ႈၵူၼ်းတီႈဢၼ်ပႂ်ႉထွင်ႇၶႃႈၼေႃႈ ႁဵတ်းႁႂ်ႈၶဝ် ဢူဝ်ႈ လႆႈႁၼ်တၢင်းယႂ်ႇမျၢတ်ႈၶွင်ၽြႃးပဵၼ်ၸဝ်ႈ ၵူၺ်းဢမ်ႇၵႃး တီႈဢၼ်ၶဝ်ဢမ်ႇမီးတၢင်းမုင်ႈမွင်းၼၼ်ႉၼႃႇ ၶဝ်ၵေႃႈမႃးထၢမ် သီႇလႃႉတင်းသြႃႇပေႃးလု ပုၼ်ႈတႃႇၶႃႈတေလႆႈႁပ်ႉတၢင်းၵႄႇၶျွတ်ႈ ၶႃႈတေလႆႈႁဵတ်းၸိူင်ႉႁိုဝ်။ သြႃႇပေႃးလုတင်းသီႇလႃႉၵေႃႈဝႃႈ ယုမ်ႇမၢတ်ႈၸူးယေႇသုၶရိၸ်ႈၽြႃးၼႆ တၢင်ႇၵျေးၸူးၽြႃးပဵၼ်ၸဝ်ႈ ၶဝ်ၵေႃႈႁပ်ႉထွမ်ႇ ၽိတ်ႈပၢင်းဢဝ် ပေႃးလုတင်းသီႇလႃႉ မိူဝ်းၵႂႃႇၵႃႈတီႈႁိူၼ်းၶဝ် ၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းႁိူၼ်းၵူၼ်းယေးၶွင်ၶဝ်တင်းမၼ်း လႆႈႁပ်ႉတၢင်းယုမ်ႇမၢတ်ႈလႄႈ မင်ႇၵလႃႇတၢင်းသူမ်လႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵွပ်ႈၼၼ် ၼႂ်းၶိင်ႇၽွင်းယၢမ်းၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ၵေႃႈပီႈၼွင်ႉၵေႃႈၼမ်ၼႃႇ ၶဝ်တီႈၶဝ်မီးတၢင်းမုင်ႈမွင်း ၼင်ႇႁိုဝ်ႁႂ်ႈႁဝ်းၶႃႈ ၵူၼ်းယုမ်ႇမၢတ်ႈလႄႈ ၽူႈႁပ်ႉၸႂ်ႉ တေမီးတၢင်းဢၼ်ႁတ်းႁတ်းႁၢၼ်ႁၢၼ်ဝႃႈ ဢူဝ်ႈ ႁဝ်းသူယုမ်ႇမၢတ်ႈသေ သုၶိတ်ႉတႃႇၼႆ ပုၼ်ႈတႃႇၵူၼ်းထႅင်ႈလၢႆ ဢမ်ႇႁူႉဝႃႈ လၢႆလၢၼ်ႉလၢၼ်ႉၵေႃႉၶႃႈၼေႃႈ တီႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ။ ၵွပ်ႈၸိူင်ႉၼၼ် တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၶႂ်ႈပၼ်ဢဵၼ်ႁႅင်းယူႇၵႃႈတီႈၼႂ်း ယူဝ်းႁၢၼ်ႇၵေႃႈ ယူဝ်းႁၢၼ်ႇ ၶေႃႈ 15 ၶေႃႈလဵၵ်ႉ 16 ၶႃႈၼေႃႈ။ ဢေႃႈၶႃႈ ၶႃႈတေဢၢၼ်ႇၶႃႈၼေႃႈ။ ယူဝ်းႁၢၼ်ႇ ၶေႃႈ 15 ၶေႃႈလဵၵ်ႉ 16 လႆႈလၢတ်ႈဝႆႉၸိူင်ႉၼႆၶႃႈ။ သူလိူၵ်ႈၵဵပ်းဢဝ်ၵဝ် ဢမ်ႇၸႂ်ႈ၊ ၵဝ်လိူၵ်ႈၵဵပ်းဢဝ်သူလႄႈ ၶၢၼ်းဝႆႉႁႂ်ႈသူမၢၵ်ႇမၢၵ်ႇမႃး၊ ႁႂ်ႈမၢၵ်ႇသူၸိူဝ်းၼၼ်ႉ ၸပ်းမၼ်ႈယူႇ၊ ဢိၵ်ႇတင်းႁႂ်ႈသူလႆႈၵူႈၸိူဝ်ႉၵူႈပိူင် ၵႃးဢၼ်သူလဝ်ႈယွၼ်း ၵႃႈတီႈပေႃႈၸဝ်ႈၵဝ် ၵႃႈၼႂ်းၸိုဝ်ႈသဵင်ၵဝ်ၼၼ်ႉဢေႃႈ ဝႃႈၸိူင်ႉၼင်ႇၼႆၵေႃႈ ဢေႃႈၶႃႈ။ ဢၼ်ၼႆႉ သမႆႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း လႆႈလၢတ်ႈၼႄႁဝ်းၶႃႈဝႆႉ ၸႅင်ႈလႅင်းလီၼႃႇ မီးသွင်မဵဝ်းၼေႃႈ။ ၼိုင်ႈ မၵ်းၶၢၼ်းဝႆႉ၊ သွင် ႁႂ်ႈႁဝ်းမီးမၢၵ်ႇ။ ဢေႃႈၶႃႈ ဢေႃႈၶႃႈ ၼိုင်ႈ မၵ်းၶၢၼ်းဝႆႉ ဢေႃႈၶႃႈ။ ပေႃးဝႃႈၶၢၼ်းဝႆႉ မၼ်းၵေႃႈပွင်ႇဝႃႈ ပၼ်ဝႆႉႁၼ်ၼၼ်ႉၼေႃႈ။ ဢူဝ်ႇၶေႇ ႁဝ်းလူဝ်ႇႁဵတ်းၼၼ်ႉၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁႂ်ႈမီးမၢၵ်ႇၼႆႉ ဢေႃႈၶႃႈ ႁႂ်ႈမီးမၢၵ်ႇ။ ၵွပ်ႈၼၼ် ၼႂ်းၸူဝ်ႈတႃႇဢသၢၵ်ႈတၢင်းၶွင်ႁဝ်းၶႃႈ ပီႈၼွင်ႉၵူၼ်းယုမ်ႇမၢတ်ႈ ဢေႃႈၶႃႈ ဢမ်ႇၸႂ်ႈဝႃႈ ပဵၼ်ၶရိတ်ႉယၢၼ်ႇယဝ်ႉ ဢေႃႈၶႃႈ ၸိူဝ်ႉၶိူဝ်းၵေႃႈ ပဵၼ်ၶရိတ်ႉယၢၼ်ႇယဝ်ႉ ဝၼ်းသိၼ်ဝၼ်းတိတ်ႉၵေႃႈ ၵႂႃႇၵျွင်း ပွၵ်ႈမႃးႁိူၼ်းၼႆႉ ႁဵတ်းၵၢၼ်ႁႄ ဝၼ်းသိၼ်ဝၼ်းတိတ်ႉၵေႃႈ ၵႂႃႇၵျွင်းႁႄ ပွၵ်ႈမႃးႁိူၼ်းၼႆႉ ႁဵတ်းၼႆယူႇတိၵ်းတိၵ်း မၼ်းပွင်ႇဝႃႈ လူဝ်ႇႁဵတ်းမွၵ်ႈၶႃႈၼၼ်ႉၵူၺ်း။ ၸူဝ်ႈတႃႇဢသၢၵ်ႈတၢင်းၶွင်ႁဝ်း လူဝ်ႇလႆႈမီးမၢၵ်ႇ။ မၼ်းပွင်ႇဝႃႈ ႁဝ်းၶႃႈၵူႈၵေႃႉၼႆႉ မီးပုၼ်ႈမီးသုၼ်ႇ ၼႂ်းၵၢၼ်ငၢၼ်းၽြႃးပဵၼ်ၸဝ်ႈ ၸွမ်းၵၼ်ၶႃႈ။ ဢေႃႈၶႃႈ တေပႂ်ႉသြႃႇလၢႆလၢႆၶႃႈၼႆႉ ပဵၼ်လႆႈသေၶႃႈ။ ပုၼ်ႈတႃႇၶၢဝ်ႇတြႃးတၢင်းၵႄႇၶျၢတ်ႈၶွင်ၽြႃးပဵၼ်ၸဝ်ႈ တေၵႂႃႇႁွတ်ႈထိုင် ပီႈၼွင်ႉၵူၼ်းတင်းၼမ်ၼႆႉ ၵူၼ်းယုမ်ႇမၢတ်ႈ ၽူႈႁပ်ႉၸႂ်ႉတင်းသဵင်ႈ လူဝ်ႇလႆႈမီးပုၼ်ႈမီးသုၼ်ႇ ၼႂ်းၵၢၼ်ငၢၼ်းၽြႃးပဵၼ်ၸဝ်ႈ မိူၼ်ၵၼ်ၶႃႈ။ ၵွပ်ႈသင်လႃႇ ပေႃးၼႆၸိုင် သြႃႇၵေႃႉလဵဝ်ဢၼ်ဝႃႈၼၼ်ႉၼႃႇ မၼ်းၵႂႃႇလႆႈၵူႈတီႈၵူႈတၢင်း လိူဝ်သေၼၼ်ႉၵူၺ်း ဢမ်ႇၵႃး တီႈၶဝ် ၵူၼ်းယုမ်ႇမၢတ်ႈႁဵတ်းၵၢၼ်မၢင်တီႈ သြႃႇၵေႃႈဢမ်ႇၵႂႃႇလႆႈၵေႃႈမီးၶႃႈ။ ၵွပ်ႈၼၼ် ပေႃးဝႃႈၵူၼ်းယုမ်ႇမၢတ်ႈ ဢိၵ်ႇပႃးတင်းၽူႈႁပ်ႉၸႂ်ႉ မီးပုၼ်ႈမီးသုၼ်ႇၸွမ်းၵၼ် ဢၼ်ၼႆႉပဵၼ်လွင်ႈလီၼႃႇၶႃႈ။ ဢေႃႈၶႃႈ ၵွပ်ႈၼၼ် သမႆႇၵျၢမ်းလိၵ်ႈလၢတ်ႈဝႃႈ ႁႂ်ႈႁဝ်းၶႃႈမီးမၢၵ်ႇ ဢေႃႈၶႃႈ ယဝ်ႉ တီႈလဝ်ႈယွၼ်း တီႈၼႂ်းၸိုဝ်ႈသဵင်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ တေပၼ်ႁဝ်းၶႃႈတင်းသဵင်ႈ ဢေႃႈၶႃႈ။ ၵူၺ်းၵႃႈ ဢၼ်လွင်ႈယႂ်ႇ ႁဝ်းလူဝ်ႇမီးမၢၵ်ႇ။ ဝၼ်းၼႆႉ ဝၼ်းမိူဝ်ႈၼႆႉ ႁဝ်းၵေႃႈလူဝ်ႇထၢမ်တူၺ်းတူဝ်ၸဝ်ႈၵဝ်ႇဝႃႈ ဢူဝ်ႈ ၶႃႈယုမ်ႇမၢတ်ႈၽြႃးပဵၼ်ၸဝ်ႈမႃး 4 ပီယဝ်ႉ 5 ပီယဝ်ႉ 10 ပီယဝ်ႉ ၶႃႈယုမ်ႇမၢတ်ႈမႃးၸဵမ်မိူဝ်ႈ ၸိူဝ်ႉၶိူဝ်းပူႇမွၼ်ႇၶႃႈယဝ်ႉ။ ႁဝ်းလူဝ်ႇထၢမ်တူဝ်ၸဝ်ႈၵဝ်ႇ ၸွင်ႇႁဝ်းၶႃႈမီးမၢၵ်ႇယဝ်ႉ။ ဢေႃႈၶႃႈ ၸွင်ႇႁဝ်းၶႃႈမီးမၢၵ်ႇ။ ဢေႃႈၶႃႈ ပေႃးဢမ်ႇမီးမၢၵ်ႇ ႁဝ်းလူဝ်ႇထၢမ်တူဝ်ၸဝ်ႈၵဝ်ႇဝႃႈ ၵွပ်ႈသင်ၵဝ်ဢမ်ႇမီးမၢၵ်ႇ။ မၼ်းပွင်ႇဝႃႈ ၸူဝ်ႈတႃႇသၢၵ်ႈတၢၼ်းၶွင်ႁဝ်း မၼ်းလူဝ်ႇလႆႈပုတ်ႈဢေႃႈၶႃႈ။ ၵွပ်ႈသင် ၵဝ်ဢမ်ႇၸၢင်ႈႁဵတ်းႁႂ်ႈပိူၼ်ႈမႃးႁႃသီႇသုၶိတ်ႈ၊ ၵွပ်ႈသင် ၵဝ်ဢမ်ႇၸၢင်ႈပဵၼ်ဢၼ်လႅင်းပုၼ်ႈတႃႇၵူၼ်းတင်းလၢႆ။ ႁဝ်းလူဝ်ႇမူၼ်ႉမႄးတူဝ်ၸဝ်ႈၵဝ်ႇ ဢေႃႈၶႃႈ။ ႁဝ်းလူဝ်ႇမူၼ်ႉမႄးတူဝ်ၸဝ်ႈၵဝ်ႇ။ ၵွပ်ႈသင်ပိူၼ်ႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ။ ဢူဝ်ႇၶေႇ ၶႃႈယုမ်ႇမၢတ်ႈမႃး 5 ပီ 10 ပီ ၶႃႈႁပ်ႉၸႂ်ႉမႃးၵႃႈၼႆႉ ၵွပ်ႈသင်ပိူၼ်ႈဢမ်ႇယုမ်ႇမၢတ်ႈၽြႃးပဵၼ်ၸဝ်ႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမူၼ်ႉမႄးတူဝ်ၸဝ်ႈၵဝ်ႇ ဢူဝ်ႇၶေႇ လီ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ။ မိူဝ်ႈၶၢဝ်းယၢမ်းမၼ်းႁွတ်ႈထိုင် ၽြႃးပဵၼ်ၸဝ်ႈတေပၼ် ၵူၼ်းတီႈယုမ်ႇမၢတ်ႈၶဝ်ႈမႃး ယႂ်ႇယႂ်ႇၼမ်ၼမ်။ ၵူၺ်းၵႃႈ သင်ဝႃႈ ၸူဝ်ႈတႃႇသၢၵ်ႈတၢၼ်းႁဝ်းၶႃႈ မၼ်းဢမ်ႇၸိုဝ်ႈဢမ်ႇၸႂ်ႈၼႆ မၼ်းလူဝ်ႇလႆႈဝူၼ်ႉမႄးႁဝ်းၶႃႈ မိူၼ်ၵၼ်ၶႃႈ။ ဢေႃႈၶႃႈ ၵွပ်ႈသင်ၶႃႈ ပေႃးဝႃႈမၼ်းမီးမၢၵ်ႇယဝ်ႉ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵူၺ်းၶႃႈ ပေႃးဝႃႈမၼ်းမီးမၢၵ်ႇဢၼ်ဢမ်ႇလီလူး တေႁဵတ်းၸိူင်ႉႁိုဝ်။ ဢုပမႃႇၼေႃႈ ၼႂ်းဝဵင်းႁဝ်းၶႃႈၼႃႇ မၼ်းမီးတူၼ်ႈမၢၵ်ႇမူင်ႈၶႃႈၼေႃႈ ပီႈၼွင်ႉ။ ဢေႃႈၶႃႈ မိူဝ်ႈမၼ်းမီးမၢၵ်ႇမႃး ႁူၺ်ႈလႂ် ႁူၺ်ႈလႂ်ၵေႃႈ မႅင်းယူႇ ၵိၼ်ၵေႃႈဢမ်ႇလႆႈၵမ်းၼႆႉၶႃႈ။ ႁဝ်းတေႁဵတ်းၸိူင်ႉႁိုဝ်ထႅင်ႈၶႃႈ။ တေလုမ်းလႃးထႅင်ႈၶႃႈ။ ဢေႃႈၶႃႈ မီးမၢၵ်ႇ ၵူၺ်းၵႃႈ မၢၵ်ႇဢမ်ႇၸၢင်ႈၵိၼ်လႆႈ ႁူၺ်ႈလႂ် ႁူၺ်ႈလႂ်ၵေႃႈ မႅင်း။ ဢေႃႈၶႃႈ ပေႃးဝႃႈႁဝ်းၶႃႈတေဝႆႉ တေၶၢၼ်ႉတၢင်းဢၼ် ပုၼ်ႈတႃႇတေပၢတ်ႇ တေပတ်ႉဝႂ်မၼ်းလၢႆလၢႆၵူၺ်းၵေႃႈ ၵွပ်ႈသင်ၶႃႈ။ မၢတ်ႈထႄႇ ၶေႃႈယႂ်ႇ 3 ၶေႃႈလဵၵ်ႉ 10 လႆႈလၢတ်ႈဝႆႉၸိူင်ႉၼႆၶႃႈ။ တေႃႈလဵဝ်ၼႆႉ တႃႇမၢတ်ႇ ငႃဝႆႉၵႃႈတီႈတူၼ်ႈမႆႉဝႆႉယဝ်ႉ။ တူၼ်ႈဢၼ်ဢမ်ႇမၢၵ်ႇ မၢၵ်ႇဢၼ်လီၵူႈတူၼ်ႈၼၼ်ႉ တၵ်းလႆႈၶၢမ်ႇတၢင်းဢၼ်ပွမ်ပႅတ်ႈ ၸဵမ်ငဝ်ႈၸဵမ်ႁၢၵ်ႈလႄႈ တူတ်ႇၾႆးပႅတ်ႈလူး။ တူၼ်ႈဢၼ်ဢမ်ႇမၢၵ်ႇ မၢၵ်ႇဢၼ်လီၶႃႈ။ ၵွပ်ႈၼၼ် မၼ်းပွင်ႇဝႃႈ မီးမၢၵ်ႇသွင်မဵဝ်းၶႃႈ။ ၶႃႈ တူၼ်ႈဢၼ်ဢမ်ႇမၢၵ်ႇ မၢၵ်ႇဢၼ်လီ တေလႆႈထုၵ်ႇတၢင်းဢၼ်ပွမ်ပႅတ်ႈ ၸဵမ်ငဝ်ႈၸဵမ်ႁၢၵ်ႈ ယဝ်ႉၵေႃႈ ဢဝ်တူတ်ႇၾႆးပႅတ်ႈ။ ဢေႃႈၶႃႈ ၵွပ်ႈၼၼ် ၼႂ်းၸူဝ်ႈတႃႇသၢၵ်ႈတၢၼ်းၶွင်ၵူၼ်းႁဝ်းၶႃႈၵူႈၵေႃႉ ယုမ်ႇယမ်ဝႃႈ မၼ်းလႆႈမီးမၢၵ်ႇၶႃႈ။ ၵူၺ်းၵႃႈ မၢၵ်ႇဢၼ်လီဢမ်ႇလီ ႁဝ်းၵေႃႈလူဝ်ႇတူၺ်းထႅင်ႈၵမ်းၼိုင်ႈ ၸွင်ႇၸႂ်ႈၶႃႈ။ ၵႂၢမ်းတီႈႁဝ်းၶႃႈလၢတ်ႈယူႇၵူႈဝၼ်းၼၼ်ႉၼႃႇ ၶူဝ်းတီႈႁဝ်းၶႃႈၵိၼ်ယူႇၵူႈဝၼ်း ဢၼ်တီႈႁဝ်းၶႃႈႁဵတ်းယူႇၵူႈမိူဝ်ႈၵူႈဝၼ်းၼၼ်ႉၼႃႇ မၼ်းလီႁႃႉ မၼ်းလီ။ ႁဝ်းၶႃႈပဵၼ်ပုင်ႇႁၢင်ႈသၢၵ်ႈသေႇ ပုၼ်ႈတႃႇၵူၼ်းတင်းလၢႆ မၼ်းပဵၼ်ၸိူင်ႉႁိုဝ်။ ပေႃးမၼ်းလီ ႁဝ်းၵေႃႈလူဝ်ႇလႆႈလႅၵ်ႈလၢႆႈမိူၼ်ၵၼ်။ ပုၼ်ႈတႃႇသင်ၶႃႈ၊ ပုၼ်ႈတႃႇတၢင်းတုၵ်ႉၶ တေဢမ်ႇႁွတ်ႈထိုင်တီႈႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမီး ဢၶႂၢင်ႉဢယေး ၸွင်ႇၸႂ်ႈၶႃႈ။ ၵွပ်ႈၸိူဝ်းၼၼ် ယုမ်ႇယမ်ဝႃႈ ႁဝ်းၶႃႈၵူႈၵေႃႉ ပဵၼ်ၵူၼ်းယုမ်ႇမၢတ်ႈတီႈလီ ယဝ်ႉၵေႃႈ ပဵၼ်ၽူႈႁပ်ႉၸႂ်ႉတီႈလီၶႃႈ။ ၵွပ်ႈၼၼ် မိူဝ်ႈႁဝ်းၶႃႈႁပ်ႉၸႂ်ႉၽြႃးပဵၼ်ၸဝ်ႈ မိူဝ်ႈမီးမွၵ်ႇမီးမၢၵ်ႇ ၼမ်မႃးၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵူၺ်းၵႃႈ လူဝ်ႇလႆႈၸႂ်ႉၶၢဝ်းယၢမ်းထႅင်ႈယဝ်ႉ။ ဢေႃႈၶႃႈ လူဝ်ႇလႆႈၸႂ်ႉၶၢဝ်းယၢမ်း ယဝ်ႉၵေႃႈ လူဝ်ႇလႆႈၸုၼ်ႉထႅင်ႈ ၸွင်ႇၸႂ်ႈၶႃႈ။ လူဝ်ႇလႆႈၵႂႃႇလုမ်းလႃး လူဝ်ႇလႆႈၵႂႃႇပၼ်ဢဵၼ်ႁႅင်း လူဝ်ႇလႆႈၵႂႃႇၵႃႈၼၼ်ႉၵႃႈၼႆႉ။ မိူဝ်ႈၵႆႈၶႃႈလႆႈယိၼ်းသြႃႇ ၸဝ်ႈၸဝ်ႈလၢတ်ႈႁဝ်းၶႃႈၵေႃႈ ဝၼ်းထီႉ 20 20 ပၢႆၵေႃႈ လူဝ်ႇလႆႈၵႂႃႇ တင်းတင်းတီႈပႆၵေႃႈ ဢမ်ႇပေႃးလႆႈလီလီငၢမ်းငၢမ်းၼေႃႈ ၸႃႉၼေႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁဵတ်းယူႇ။ ၵွပ်ႈသင်ၶႃႈ၊ ႁဝ်းမီးပုၼ်ႈၽွၼ်းတီႈၽြႃးပဵၼ်ၸဝ်ႈပၼ်ႁဝ်းၶႃႈ ယဝ်ႉႁဝ်းၶႃႈလူဝ်ႇလႆႈႁဵတ်းၶႃႈ။ မိူဝ်ႈႁဝ်းၶႃႈတိုၵ်ႉမီးဢသၢၵ်ႈလိပ်းယူႇ ၵွပ်ႈၼၼ် ၼႄႉၼွၼ်းဢေႃႈ မၢင်မဵဝ်းမၼ်းတေယၢပ်ႇၶႃႈ၊ မၢင်မဵဝ်းမၼ်းတေႁိူဝ်ႉၶႃႈ။ ႁဝ်းတေလႆႈၸႂ်ႉၸုၼ်ႉဢၶိင်ႇၽွင်းယၢမ်း ယူႇၸွမ်းၼႃႈႁိူၼ်း လိုဝ်ႈႁိူဝ်ႉ မၢင်မဵဝ်းႁဝ်းတေလႆႈၸုၼ်ႉၼမ်ၼႃႇၼေႃႈၶႃႈ။ ၵွပ်ႈၼၼ် ၵွပ်ႈသင်လႄႈ ႁဝ်းၶႃႈထုၵ်ႇလႆႈၸုၼ်ႉ၊ ၵွပ်ႈသင်လႄႈ ႁဝ်းၶႃႈ လူဝ်ႇလႆႈဢၢပ်ႈပၼ်ဢၶိင်ႇတီႈၽြႃးပဵၼ်ၸဝ်ႈ။ ၶႃႈၶုပ်ႉသႂ်ႇလႆႈၵႂၢမ်းၶွင်သြႃႇပေႃးလု လႆႈလၢတ်ႈဝႆႉၼႂ်း 2 တိမေႃးသေ၊ 2 တိမေႃးသေ ၶေႃႈယႂ်ႇ 2 ၶေႃႈလဵၵ်ႉ 3 လႆႈလၢတ်ႈဝႆႉၸိူင်ႉၼႆၶႃႈ။ တူဝ်မႂ်းၸမ်ႉ ၶဝ်ႈပႃးၼႂ်းတၢင်းဢၼ်ၶၢမ်ႇတုၵ်ႉၶတၢင်းၽၢၼ် မိူၼ်ၸိူင်ႉၼင်ႇၵူၼ်းသိုၵ်း ဢၼ်မီးသဵတ်ႈၸႃႇတီႈၸဝ်ႈယေႇသုၶရိၸ်ႈၼၼ်ႉတႃႉ ဝႃႈၸိူင်ႉၼၼ်။ တူဝ်မႂ်းၸမ်ႉ ၶဝ်ႈပႃးၼႂ်းတၢင်းၶၢမ်ႇတုၵ်ႉၶ ၼႂ်းၼႃႈၵၢၼ်ၶွင်ၽြႃးပဵၼ်ၸဝ်ႈ။ ၵႂၢမ်းၵပ်းထုၵ်ႇလၢတ်ႈဝႃႈ ပေႃးႁဝ်းတုၵ်ႉၶၼႂ်းဝၼ်းမိူဝ်ႈၼႆႉ တေလႆႈသၢၵ်ႈသႃႇၼႂ်းဝၼ်းတၢင်းမိူဝ်းၼႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၸူမ်းသိူဝ်းၼႂ်းဝၼ်းမိူဝ်ႈၼႆႉၶႃႈလူး ၼႂ်းဝၼ်းတၢင်းမိူဝ်းၼႃႈ ႁဝ်းၶႃႈဢၢင်ႈတေယၢပ်ႇမိူၼ်ၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶၢမ်ႇတုၵ်ႉၶ ပုၼ်ႈတႃႇၽႂ်ၶႃႈ၊ ပုၼ်ႈတႃႇၵၢၼ်ငၢၼ်းၶွင်ၽြႃးပဵၼ်ၸဝ်ႈ၊ ပုၼ်ႈတႃႇၵူၼ်းတင်းလၢႆ တေလႆႈယိၼ်းၶၢဝ်ႇတြႃးတၢင်းၵႄႈၶျွတ်ႈၶွင်ၽြႃးပဵၼ်ၸဝ်ႈ။ ၵွပ်ႈၼႆ ၼႂ်းဝၼ်းမိူဝ်ႈၼႆႉ ၵၢၼ်ငၢၼ်းၽြႃးပဵၼ်ၸဝ်ႈ ယုမ်ႇယမ်ဝႃႈ မၼ်းၵႂႃႇၵႆတႄႉတႄႉ ၵႂၢင်ႈတႄႉတႄႉ။ ပဵၼ်ၵွပ်ႈသင်ၶႃႈ၊ ပဵၼ်ၵွပ်ႈပိူဝ်ႈႁဝ်းၶႃႈ မူႇပီႈၸုမ်းၼွင်ႉတင်းသဵင်ႈ ပဵၼ်သမ်ႉဝႃႈ တေယူႇၵေႃႉဝၢၼ်ႈၵေႃႉမိူင်း ၵေႃႉၸိူဝ်ႉၵေႃႉၶိူဝ်း ၵေႃႈပႃးၵၼ်ၶတ်းၸႂ် ႁပ်ႉၸႂ်ႉၽြႃးပဵၼ်ၸဝ်ႈ။ ပုၼ်ႈတႃႇဢီႈသင်ၶႃႈ တေႁဝ်းၶႃႈႁဵတ်း ပုၼ်ႈတႃႇၵူၼ်းၸႃႉၸုမ်းၸိူဝ်းဢၼ်ဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈ၊ ၸႃႉၸုမ်းၸိူဝ်းတီႈၽြႃးပဵၼ်ၸဝ်ႈလိူၵ်ႈဝႆႉ ပုၼ်ႈတႃႇၶဝ်တေလႆႈႁပ်ႉတၢင်းၵႄႈၶျွတ်ႈ။ ဢေႃႈၶႃႈ။ 2 တိမေႃးသေ ၶေႃႈယႂ်ႇ 2 ၶေႃႈလဵၵ်ႉ 10 လႆႈလၢတ်ႈဝႆႉၸိူင်ႉၼႆၶႃႈ။ ပိူဝ်ႈၼႆလႄႈ ၵဝ်ယဵၼ်ႉၶၢမ်ႇ ၵူႈၸိူဝ်ႉၵူႈပိူင် ၼင်ႇႁိုဝ်ၵူၼ်းဢၼ်ၽြႃးပဵၼ်ၸဝ်ႈ လိူၵ်ႈဢဝ်ဝႆႉၸိူဝ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၸဝ်ႈယေႇသု ၵႄႈၶျွတ်ႈဢဝ် ဢိၵ်ႇတင်းလႆႈႁပ်ႉဢဝ်မုၼ်သရေႇထႃႇဝရႃႉၼၼ်ႉဢေႃႈ ဝႃႈၸိူင်ႉၼၼ်ၼႆၶႃႈ။ ပိူဝ်ႈၼႆလႄႈ ၵဝ်ၶၢမ်ႇတုၵ်ႉၶ ပုၼ်ႈတႃႇၵူၼ်းၸႃႉၸုမ်းၸိူဝ်းဢၼ်ၽြႃးပဵၼ်ၸဝ်ႈ လိူၵ်ႈဝႆႉ တေလႆႈႁပ်ႉတၢင်းၵႄႈၶျွတ်ႈ လႄႈ တေလႆႈႁပ်ႉမုၼ်သရေႇ။ ဢေႃႈၶႃႈ။ ၵွပ်ႈၼႆ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းဢမ်ႇၶၢမ်ႇတုၵ်ႉၶၵၼ်လူး၊ ပေႃးႁဝ်းဢမ်ႇၵႂႃႇလူး၊ ပေႃးႁဝ်းဢမ်ႇလၢတ်ႈလူး၊ ပေႃးႁဝ်းဢမ်ႇႁဵတ်းလူး၊ ၶဝ်သမ်ႉတေႁဵတ်းၶႃႈ။ ပေႃးႁဝ်းဢမ်ႇႁဵတ်းလူး မၼ်းတေႁဵတ်းၸိူင်ႉႁိုဝ်ယဝ်ႉၶႃႈ။ ဢေႃႈ ၼႃႈတီႈပုၼ်ႈၽွၼ်း ယူႇၼႂ်းမိုဝ်းၶဝ် ယူႇၼႂ်းမိုဝ်းႁဝ်းၶဝ်။ ၵူႈၵေႃႉႁဝ်းၶႃႈ မီးပုၼ်ႈမီးသုၼ်ႇ။ လိူဝ်သေၼၼ်ႉၵူၺ်းဢမ်ႇၵႃး မိူဝ်ႈႁဝ်းၶႃႈႁဵတ်းၼႆႉ လူဝ်ႇပၼ်မုၼ်သရေႇၵၼ်ၼေႃႈ။ မိူဝ်ႈၵႆႈ ၸႂ်ၸႂ်မူၼ်း ႁဝ်းၶႃႈသူးတွင်း ႁဝ်းၶႃႈလုၵ်ႉၵေႃႉဝၢၼ်ႈၵေႃႉမိူင်း ၵေႃႉၸိူဝ်ႉၵေႃႉၶိူဝ်း ယဝ်ႉၵေႃႈ ၵေႃႉၸုမ်းၸုမ်း ၸွင်ႇၸႂ်ႈၶႃႈ။ မၼ်းပွင်ႇဝႃႈ တၢင်းႁဵတ်းႁဝ်းၶႃႈ တေဢမ်ႇမိူၼ်ၵၼ် ၵူၺ်းယိူင်းမၢႆႁဝ်းၶႃႈ ၽြႃးပဵၼ်ၸဝ်ႈ။ ပေႃးၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ ဢမ်ႇလူဝ်ႇထဵင်ၵၼ် ဢမ်ႇလူဝ်ႇၶီႈၵေႉႁႄႉတႃၵၼ်ဝႃႈ ၵေႃႉၼႆႉႁဵတ်းၸိူင်ႉၼႆ ၵေႃႉၼႆႉႁဵတ်းၸိူင်ႉၼၼ် ၸုမ်းၼႆႉႁဵတ်းၸိူင်ႉၼၼ် ၸုမ်းၼႆႉႁဵတ်းၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇဝူၼ်ႉ ဢၼ်လွင်ႈယႂ်ႇသေပိူၼ်ႈ တေႁဵတ်းၸိူင်ႉႁိုဝ် ႁႂ်ႈၵူၼ်းလႆႈယိၼ်း တြႃးတၢင်းၵႄႈၶျွတ်ႈၶွင်ယေႇသုၶရိၸ်ႈ။ ဢေႃႈၶႃႈ တေႁဵတ်းၸိူင်ႉႁိုဝ် ပုၼ်ႈတႃႇၵူၼ်းၵူႈၵေႃႉ တေပူၼ်ႉသေ ဝူတ်ႈဢပျတ်ႈတၢမ်ႇၽႆးငရၢႆး၊ တေႁဵတ်းၸိူင်ႉႁိုဝ် ႁႂ်ႈၵူၼ်းၵူႈၵေႃႉ လႆႈႁပ်ႉတၢင်းၵႄႈၶျွတ်ႈ။ ဢၼ်ၼႆႉပဵၼ်လွင်ႈယႂ်ႇၼႃႇ ၼႂ်းၸူဝ်ႈတႃႇသၢၵ်ႈတၢၼ်းၶွင်ႁဝ်းၶႃႈ။ ဢေႃႈၶႃႈ ၵွပ်ႈၼႆၶႃႈ ႁဝ်းၶႃႈတေယူႇၵေႃႉတီႈၵေႃႉတၢင်း ႁဝ်းၶႃႈၵပ်းသိုပ်ႇၵၼ်လႆႈ ဢုပ်ႇဢူဝ်းၵၼ် လႅၵ်ႈပဵၼ်ႇတၢင်းဝူၼ်ႉ သူးတွင်းၸွမ်းၵၼ်။ ဢၼ်ၼႆႉပဵၼ်လွင်ႈလီၶႃႈ။ ႁဝ်းဢမ်ႇလႆႈပိၵ်ႉၽၵ်းတူ။ ၵွပ်ႈသင်ၶႃႈ ဝၼ်းၼိုင်ႈ ႁဝ်းတေလႆႈႁူပ်ႉထူပ်းၵၼ် မိူင်းၵၢင်ႁၢဝ်ထႅင်ႈ သူင်ၸႂ်ၶႃႈ။ လိူဝ်သေထႅင်ႈၵူၺ်းဢမ်ႇၵႃး တီႈၼၼ်ႈၼႃႇ ႁဝ်းဢမ်ႇလူဝ်ႇၽၢတ်ႇၵၼ်ထႅင်ႈယဝ်ႉၶႃႈ။ တီႈၼႆႈတႄႉ ၼိုင်ႈလိူၼ်ၼိုင်ႈပွၵ်ႈၵေႃႈ ဢၢင်ႈတေပဵၼ်လႆႈ တေလႆႈႁူပ်ႉထူပ်းၵၼ် သူင်ၸႂ်ၶႃႈ။ ၵူၺ်းၵႃႈ ဝၼ်းၼိုင်ႈ ႁဝ်းတေလႆႈယူႇၸွမ်းၵၼ်။ ၵွပ်ႈၼႆၶႃႈ ၼႂ်းတၢင်းဢၼ်ပီႈၼွင်ႉႁဝ်းၶႃႈ ၶၢမ်ႇတုၵ်ႉၶ ၸုၼ်ႉဢၶိင်ႇၽွင်းယၢမ်း ပုၼ်ႈတႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢမ်ႇလူင်ဢမ်ႇလိုမ်းၶႃႈ။ ၽြႃးပဵၼ်ၸဝ်ႈ တူၺ်းႁဝ်းၶႃႈ ႁၼ်ႁဝ်းၶႃႈ မၼ်းၸဝ်ႈႁူႉတင်းသဵင်ႈ တီႈႁဝ်းလူဝ်ႇ။ လိူဝ်သေၼၼ်ႉၵူၺ်းဢမ်ႇၵႃး မၼ်းၸဝ်ႈတေယုမ်ႉယူႇၶႃႈ။ ဢူဝ်း လုၵ်ႈၸၢႆးၵဝ် လုၵ်ႈယိင်းၵဝ်ၼႆႉ ဢူဝ်း ၶဝ်လီႁၵ်ႉၼႃႇ ၶဝ်ၶၢမ်ႇတုၵ်ႉၶ ပုၼ်ႈတႃႇၵဝ် ၶဝ်မေႃႁၵ်ႉပီႈၼွင်ႉၶဝ်ၸႃႉ ၸုမ်းၸိူဝ်းတီႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ။ ဢေႃႈ ၽြႃးပဵၼ်ၸဝ်ႈတေယုမ်ႉယူႇ ၽြႃးပဵၼ်ၸဝ်ႈတေၸူမ်းသိူဝ်းတႄႉတႄႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆၶႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၶိင်ႇၵႃႇလ ၵၢပ်ႈပၢၼ်ဢၼ်လိုၼ်းသုတ်းၼၼ်ႉ ပဵၼ်ၶိင်ႇၵႃႇလဢၼ်ႁၢႆႉမိူဝ်ႈ ပုၼ်ႈတႃႇၵူၼ်းတင်းလၢႆ တေလႆႈႁူႉၸၵ်းၽြႃးပဵၼ်ၸဝ်ႈ။ ႁဝ်းၶႃႈပီႈၼွင်ႉ လူဝ်ႇလႆႈၽွမ်ႉၸႂ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပၼ်မုၼ်သရေႇၵၼ် ႁပ်ႉၸႂ်ႉၽြႃးပဵၼ်ၸဝ်ႈ ယဝ်ႉၵေႃႈ သူးတွင်း ယွင်ႈယေႃး ဢမ်ႇဝႃႈတေၸူမ်းသိူဝ်း ဢမ်ႇဝႃႈတေႁွင်ႉႁႆႈ ၽြႃးပဵၼ်ၸဝ်ႈ ဢမ်ႇလႆႈယူႇၸွမ်းႁဝ်းၶႃႈ မိူဝ်ႈႁဝ်းၶႃႈၸူမ်းသိူဝ်းလၢႆလၢႆၵူၺ်း ၸွင်ႇၸႂ်ႈၶႃႈ။ ၵွပ်ႈသင်ၶႃႈ မိူဝ်ႈၵႆႈသြႃႇပေႃးလု ပၼ်ၵႂၢမ်းၽြႃးပဵၼ်ၸဝ်ႈ ပေႃးလုတင်းသီႇလ ယူႇၼႂ်းထွၵ်ႈဢႃႈ ၶဝ်သူးတွင်း ၶဝ်ႁဵတ်းဝႃႈၵူႈၵွႆႈ ၽြႃးပဵၼ်ၸဝ်ႈယူႇၸွမ်းၶဝ်တီႈၼၼ်ႈ။ မိူဝ်ႈလဵဝ်ပဵၼ်တိင်ႇသၼ်ႇႁႅင်းၼႃႇၶဝ် ယုမ်ႇယမ်ဝႃႈ ၵူၼ်းၵူႈယုမ်ႇမၢတ်ႈ လႄႈ ၵူၼ်းတီႈဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈ လႄႈ ၽူႈႁပ်ႉၸႂ်ႉၼမ်ၼႃႇ တေယူႇၼႂ်းဢိင်သၼ်ႇ ၶဝ်တေလႆႈႁူပ်ႉထူပ်းတၢင်းယၢပ်ႇမိူၼ်ၵၼ်ၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈယူႇၸွမ်းၶဝ်ၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၽြႃးပဵၼ်ၸဝ်ႈၵေႃႈ ၵႆႉၵႆႉႁဵတ်းၵၢၼ်ၼႂ်းတၢင်းယၢပ်ႇၶဝ်။ ၵွပ်ႈသင်ၶႃႈ ထွင်ႇမူးလႆႈႁူပ်ႉထူပ်းတၢင်းယၢပ်ႇ ႁဵတ်းႁႂ်ႈမၼ်းထၢမ် ပေႃးလုတင်းသီႇလ ပုၼ်ႈတႃႇၶႃႈတေလႆႈႁပ်ႉတၢင်းၵႄႇၶျွတ်ႈ ၶႃႈတေလႆႈႁဵတ်းၸိူင်ႉႁိုဝ်။ ၼႂ်းၶိင်ႇၽွင်းယၢမ်းၼႆႉ ၵူၼ်းၼမ်ၼႃႇတေထၢမ်ႁဝ်းၶႃႈပီႈၼွင်ႉၶဝ်၊ ၵူၼ်းၼမ်ၼႃႇတေပႂ်ႉႁဝ်းၶႃႈပီႈၼွင်ႉၶဝ်၊ ၵူၼ်းၼမ်ၼႃႇၶဝ်တေမုင်ႈမွင်းဝႃႈ ဝၼ်းလႂ်တီႈႁဝ်းၶႃႈတေလႆႈႁူပ်ႉထူပ်းတၢင်းဢွၵ်ႇၶဝ်။ ဢေႃႈၶႃႈ ၵွပ်ႈၼႆ ပေႃးႁဝ်းယူႇတီႈႁိူၼ်းတိၵ်းတိၵ်းၵူၺ်း ဢူဝ်း ႁဝ်းဢမ်ႇတၼ်းၼေႃႈ၊ ၵၢၼ်ငၢၼ်းၵေႃႈၼမ်၊ ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼၼ်ႉၵေႃႈလူဝ်ႇၵႂႃႇ ပႆႇတၼ်းၼႆႉ ပႆႇမီး ပႆႇပေႉဝႃႉပေႉၸုမ်ႇတဵမ်ထူၼ်ႈၼႆႉ။ ဢေႃႈ ပေႃးႁဝ်းပႂ်ႉလီလီ မိူဝ်ႈလႂ်ႁဝ်းတေတဵမ်ထူၼ်ႈ၊ မိူဝ်ႈလႂ်ႁဝ်းၶႃႈသမ်ႉတေတၼ်း။ ၶႃႈၵဵဝ်ႇၵႂၢမ်းသူးတွင်းၶွင်သြႃႇၸၢႆးမူၼ်း လၢတ်ႈမိူဝ်ႈၵႆႈ ၼႂ်းဢၶိင်ႇဢၼ်မီးသေဢမ်ႇဝႃႈ ဢၼ်ဢမ်ႇမီးသေဢမ်ႇဝႃႈဝႃႈ ၵႂၢမ်းၶဝ်သူးတွင်းမိူဝ်ႈၵႆႈ။ ဢူဝ်ႇၶေႇ မၼ်းပွင်ႇဝႃႈ လူဝ်ႇႁဵတ်းႁူႉတႃႇသေၼၼ်ႉၼေႃႈ။ ၵွပ်ႈၼႆ ပေႃးႁဝ်းၵႂၢမ်းတေမႃး ဢၢင်ႈမူတ်းတီႈ ဢၼ်ၼႆႉ မၼ်းၸႂ်ႈ ၽြႃးပဵၼ်ၸဝ်ႈ မီးၶေႃႈဢၢင်ႈၼၼ်ႉၼေႃႈ။ ဢေႃႈၶႃႈ ၵွပ်ႈၼႆ ၼႂ်းဝၼ်းမိူဝ်ႈၼႆႉၶႃႈ ၼႂ်းတၢင်းတီႈႁဝ်းၶႃႈ ဢသၢၵ်ႈလိပ်းယူႇ ၵူႈၼႃႇရီႇ ၵူႈဝၼ်း ၵူႈဝၼ်း ႁဝ်းၶႃႈမီးဢၶိင်ႇဢၼ်လီတႃႇသေႇၶဝ် ပုၼ်ႈတႃႇတေပဵၼ်သၢၵ်ႈသေႇ ပုၼ်ႈတႃႇတေႁေႃးဢွၵ်ႇမွၵ်ႇလၢတ်ႈလွင်ႈၽြႃးပဵၼ်ၸဝ်ႈ ပုၼ်ႈတႃႇၵူၼ်းတင်းၼမ် တေလႆႈႁပ်ႉတၢင်းၵႄႇၶျွတ်ႈ။ ၵွပ်ႈၼႆ ႁႂ်ႈႁဝ်းၶႃႈ ၶၢမ်ႇတုၵ်ႉၶ ပုၼ်ႈတႃႇၵၢၼ်ငၢၼ်းၶွင်ၽြႃးပဵၼ်ၸဝ်ႈၶႃႈၼေႃႈ။ ဢေႃႈၶႃႈ တုၵ်ႉၶယူႇ ၵူၺ်းၵႃႈ ႁူဝ်ၸႂ်ၶွင်ႁဝ်းၶႃႈၼႃႇ ၸူမ်းသိူဝ်းယူႇ။ ဢေႃႈ တူဝ်ၶၼ်ႇထႃႇၶွင်ႁဝ်းၶႃႈ မၼ်းယူႇလီၶႃႈ၊ မၼ်းတေမီးတၢင်းယၢပ်ႇ တၢင်းၶႆႈ တၢင်းပဵၼ်၊ ၵူၺ်းၵႃႈ ႁူဝ်ၸႂ်ၶွင်ႁဝ်းၶႃႈ ၸူမ်းသိူဝ်းယူႇ။ ၵွပ်ႈသင်ၶႃႈ၊ ၽြႃးပဵၼ်ၸဝ်ႈယူႇၸွမ်းႁဝ်းၶႃႈ။ မၼ်းၸဝ်ႈ ၶႃႈဢမ်ႇယူႇလီ၊ ၶႃႈပဵၼ်ဢၼ်ၼၼ်ႉဢၼ်ၼႆႉ၊ ၽြႃးပဵၼ်ၸဝ်ႈဢမ်ႇႁၵ်ႉၶႃႈႁႃႉ၊ ၽြႃးပဵၼ်ၸဝ်ႈဢမ်ႇဢီးလူၶႃႈႁႃႉ၊ ၽြႃးပဵၼ်ၸဝ်ႈဢမ်ႇယႃၶႃႈႁႃႉ။ ၼူဝ်ႈ ၸႂ်ႈၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈၶႂ်ႈႁဵတ်းၵၢၼ်၊ ၽြႃးပဵၼ်ၸဝ်ႈၶႂ်ႈၸႂ်ႉၼႂ်းၸူဝ်ႈတႃႇသၢၵ်ႈၶွင်ႁဝ်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၵူၼ်းတင်းၼမ်တေႁၼ်ဝႃႈ ဢူဝ်း ၵူၼ်းၵေႃႉၼႆႉ မၼ်းယူႇလီၼႃႇ သြႃႇၵေႃႉၼႆႉဢႃႈ။ ၵူၺ်းၵႃႈ မၼ်းႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈယူႇ ၵူႈဝၼ်းၵူႈဝၼ်းၼႆႉ တေႁဵတ်းႁႂ်ႈၵူၼ်းၼမ်ၼႃႇ လႆႈႁပ်ႉဢဵၼ်ႁပ်ႉႁႅင်းၼေႃႈ။ ဢေႃႈၶႃႈ ၸွင်ႇၸႂ်ႈၶႃႈ။ ၵွပ်ႈၼႆ ၼႂ်းဢၶိင်ႇဢၼ်သၢင်ႇထုၵ်ႇသေဢမ်ႇဝႃႈ ဢမ်ႇသၢင်ႇထုၵ်ႇသေဢမ်ႇဝႃႈ ၶၢဝ်းယၢမ်းၼႃႇ မီးၵႃႈၶၼ်ၼႃႇ ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈ။ လိူဝ်သေၼၼ်ႉၵူၺ်းဢမ်ႇၵႃး တီႈႁဝ်းလူဝ်ႇတင်းသဵင်ႈ ၽြႃးပဵၼ်ၸဝ်ႈသိုဝ်ႈတေႃႇ၊ ၽြႃးပဵၼ်ၸဝ်ႈဢမ်ႇတွၼ်ႉပဵၼ်ၼီႈၽႂ်။ ၶႃႈလၢတ်ႈတႃႇသေႇဝႃႈ ၽြႃးပဵၼ်ၸဝ်ႈဢမ်ႇတွၼ်ႉပဵၼ်ၼီႈၵူၼ်းသိုဝ်ႈတေႃႇၶႃႈ။ မၼ်းၸဝ်ႈတႅၼ်းပၼ်၊ မၼ်းၸဝ်ႈတေတႅၼ်းပၼ်တီႈႁဝ်းႁႃႉ၊ တီႈလုၵ်ႈလၢၼ်ႁဝ်းႁႃႉ၊ တီႈၼႃႈၵၢၼ်တၢင်းႁဵတ်းၶွင်ႁဝ်းႁႃႉ၊ မၼ်းၸဝ်ႈမီးလွၵ်းလၢႆးဢၼ်လီလိူဝ်သေတီႈႁဝ်းၶႃႈဝူၼ်ႉဝႆႉ။ ၵွပ်ႈၼႆၶႃႈၼေႃႈ ႁဝ်းတေၶတ်းၸႂ် ႁပ်ႉၸႂ်ႉၽြႃးပဵၼ်ၸဝ်ႈ သိုပ်ႇၵႂႃႇၸွမ်းၵၼ်ထႅင်ႈ ၼႂ်းၶိင်ႇၵႃႇလဢၼ်ႁၢႆႉမိူၵ်ႈလူင်ၼႆႉ ႁဝ်းတေလၢတ်ႈတၢင်းၵႄႇၶျွတ်ႈၶွင်ယေႇသုၶရိတ်ႉ ၼမ်လိူဝ်သေပီမိူဝ်ႈပူၼ်ႉမႃး။ ၶေႃယွၼ်းႁႂ်ႈၽြႃးပဵၼ်ၸဝ်ႈပၼ်ဢဵၼ်ႁႅင်း မူႇပီႈၸုမ်းၼွင်ႉ ဢီႈပတၢင်း တူဝ်ၶႃႈ ႁႂ်ႈႁဝ်းၶႃႈ လႆႈႁပ်ႉၵၢၼ်ဝၢၼ်ႈမိူင်း ဢၼ်ယႂ်ႇမျၢတ်ႈၶွင်မၼ်းၸဝ်ႈၵူၺ်းဢမ်ႇၵႃး ႁႂ်ႈႁဝ်းၶႃႈ ဢဝ်ဢၶိင်ႇၽွင်းယၢမ်း တီႈႁဝ်းၶႃႈ ဢသၢၵ်ႈလိပ်းယူႇ ၵူႈဝၼ်းၵူႈဝၼ်း ႁႂ်ႈပဵၼ်ပုၼ်ႈတႃႇဝၢၼ်ႈမိူင်းၶွင်ၽြႃးပဵၼ်ၸဝ်ႈ မိူၼ်ၼင်ႇသြႃႇပေႃးလုလၢတ်ႈၶႃႈၼေႃႈ။ တၢႆၵေႃႈမီးဢၵျူဝ်း ယူႇၵေႃႈပဵၼ်တၢင်းလီ မၼ်းလႄႈ ၽြႃးပဵၼ်ၸဝ်ႈ ယွၼ်းၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ မႂ်ႇသုင်ၶႃႈ။ ၵၢင်ႁၼ်ၼေႃႈ။ ဢႃႇမဵၼ်ႇ ဢႃႇမဵၼ်ႇ။ ၼုၵ်ႈၵပၢတ်ႈတေႃႇသေ ၶိုၼ်းသပ်းလႅင်းပၼ်ႁဝ်းသေလႄႈ ပၼ်ဢဵၼ်ႁႅင်းႁဝ်းၶႃႈၵေႃႈ မီးတၢင်းတၢင်ႇၸေးဇူး သြႃႇႁဝ်းတႄႉတႄႉယူႇၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ မီးၽႂ်လႆႈထႅင်ႈၶႂ်ႈၶၢမ်ႇသၢၵ်ႈသေႇၶႃႈ။ မီးၽႂ်လႆႈထႅင်ႈၶႃႈ ၶႂ်ႈၶၢမ်ႇသၢၵ်ႈသေႇ လွင်ႈၼုၵ်ႈၵပၢတ်ႈတေႃႇတြႃးၽြႃးပဵၼ်ၸဝ်ႈၶႃႈ။ ပေႃးဝႃႈဢမ်ႇမီးၼႆၸိုင်ၶႃႈ ၽိတ်ႈပၢင်းသြႃႇတႆးလူင်ႁဝ်း မႃးလၢတ်ႈၼႄ ၶေႃႈၵႂၢမ်းတၢင်ႇၸေးၸူးတီႈ မူႇပီႈၸုမ်းၼွင်ႉ ဝူင်ႈတီႈမႃး တႃႇႁဝ်းၶႃႈတေႁဵတ်းဝၢၼ်ႈၼႆႉ ပဵၼ်ၶဝ်ပုၼ်ႈၽွၼ်းၼႆ ႁဵတ်းၵျေးၸူးသေ သြႃႇတႆးလူင်ႁဝ်း မႃးၽုၺ်ႇၶၢဝ်ႇသေၵမ်းၶႃႈ။ သြႃႇတႆးလူင်ႁဝ်း မီးယူႇၶႃႈ။ ဢေႃႈၶႃႈ ၵျေးၸူးယႂ်ႇၼမ်ၼမ်ၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈလႆႈႁၼ် သြႃႇပေႃးလုၵေႃႈ ပႃးၸွမ်းႁဝ်းၶႃႈၼေႃႈ ပၼ်ဢဵၼ်ႁႅင်းႁဝ်းၶႃႈ တၢင်ႇၵျေးၸူးတႄႉတႄႉယူႇၶႃႈ။ သြႃႇၸွႆႈသႅင်ႁၢၼ်ၵေႃႈ တၼ်းသေတႃႉၵေႃႈၼေႃႈ မိူဝ်ႈဢၼ်ႁဝ်းၶႃႈ ယွၼ်းႁႂ်ႈသြႃႇ ႁဵတ်းၵျေးၸူးသေလႄႈ ၶေႃႈမွၵ်ႇလၢတ်ႈ ၼုၵ်ႈၵပၢတ်ႈသမႃႇတြႃးသေၵေႃႈ ပၼ်ဢၶိင်ႇၼႆႉ တၢင်ႇၵျေးၸူးသြႃႇသႅင်ႁၢၼ်တႄႉတႄႉယူႇၶႃႈ။ ႁဝ်းၶႃႈၵေႃႈ သူးတွင်းပုၼ်ႈတႃႇ ၵၢၼ်ငၢၼ်းသႃႇသၼႃႇ ၼမ်ၼမ်ယူႇၶႃႈၼေႃႈ။ ႁဵတ်းၵျေးၸူး ၶုၵ်းၸႂ်လႆႈ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ တၢင်းၼႆႉၵေႃႈ မီးတၢင်းယၢပ်ႇတၢင်းၽိုတ်ႇၼမ်တႄႉတႄႉယူႇ။ ၵူၺ်းၵႃႈ ႁဝ်းၶႃႈယုမ်ႇယမ်ဝႃႈ ၽြႃးပဵၼ်ၸဝ်ႈၵေႃႈ တေႁဵတ်းၵၢၼ်လူၺ်ႈၵၼ်တင်းႁဝ်းၶႃႈ ၸိူဝ်းဢၼ်ယုမ်ႇမၢတ်ႈ တၢင်းဢၼ်တေထွမ်ႇဢဝ်ၵႂၢမ်းသူးတွင်း တၢင်းဢၼ်ၵူၼ်းႁဝ်းၶႃႈၼေႃႈ ႁဝ်းၵူၼ်းယုမ်ႇမၢတ်ႈႁဝ်းၶႃႈ သူးတွင်းပၼ်ၼႆၵေႃႈ ႁဝ်းၶႃႈယုမ်ႇယမ်ယူႇ။ တၢင်ႇၵျေးၸူးတႄႉတႄႉယူႇၶႃႈ။ သြႃႇၸေႃႇႁဝ်းၶႃႈၵေႃႈ ဢဝ်ဢၶိင်ႇသေလႄႈ ႁဵတ်းပၼ်တပႃႇပတိၵေႃႈ တၢင်ႇၵျေးၸူးယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ သိုပ်ႇသေလႄႈ ပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၼႃႇ ပႃႇတီႇမႃးၼႆႉ သြႃႇမျၢတ်ႈဢွင်ႇၶႃႈၼေႃႈ တေဢဝ်တင်း ၼုၵ်ႈၵပၢတ်ႈသမႃႇတြႃးသေလႄႈ တေၽႄႈမႅင်ႇပၼ်ႁဝ်းၶႃႈယူႇၶႃႈ။ တၢင်ႇၵျေးၸူး ၸိူဝ်းဢၼ်ပႃးၼႂ်းၸုမ်းသေမႃး ၸိူဝ်းဢၼ်တေတူၺ်းဝႆႉၼႂ်း ၾဵတ်ႉသ်ပုၵ်ႉလၢႆႉ ၸိူဝ်းၼၼ်ႉသေမႃး ၸိူဝ်းဢၼ်တေ ၶိုၼ်းတေထွမ်ႇဢဝ် ၼုၵ်ႈၵပၢတ်ႈတီႈ ၾဵတ်ႉသ်ပုၵ်ႉ ၸိူဝ်းၼၼ်ႉသေမႃး တၢင်ႇၵျေးၸူးၵူႈၵေႃႉယူႇ။ ႁႂ်ႈၽြႃးပဵၼ်ၸဝ်ႈ သိုပ်ႇသေလႄႈ ပၼ်တၢင်းလီသေၵမ်းၼႆႉတီႈၶႃႈ။ ဢႃႇမဵၼ်ႇ။ ၵျေးၸူးယႂ်ႇတီႈသြႃႇမႃႉတၼ်းႁဝ်း ယႂ်ႇၼမ်ၼမ်ၶႃႈ။ ထိုင်ယၢမ်းမိူဝ်ႈလဵဝ်ၼႆႉ သြႃႇႁဝ်းၶႃႈ သြႃႇတႆးမူၼ်းႁဝ်း တေဢွၼ်ႁူဝ်သေလႄႈ ႁဵတ်းၵႂၢမ်းယွင်ႈယေႃး ၵုင်ႇမုၼ်ၵျေးၸူးၽြႃးပဵၼ်ၸဝ်ႈယဝ်ႉ ၶႃႈဢွၼ်ၵၼ် ႁဵတ်းသူးတွင်းၽြႃး ဢၼ်ၸဝ်ႈယေႇသုၶရိၸ်ႈ သင်ႇသွၼ်ယဝ်ႉသေလႄႈ ႁဝ်းၶႃႈတေ ဝုၼ်ႇၶၢမ်ႇဢႃႇမဵၼ်ႇသၢမ်ပွၵ်ႈသေယဝ်ႉ တေယုၵ်ႉသိမ်းဢဝ် ၼုၵ်ႈပၢင်ႁဵတ်းဝတ်ႉႁဝ်းယူႇၶႃႈ။ ယွင်ႈယေႃးၸဝ်ႈႁဝ်းဢေႃႈ၊ ဢူဝ်း ပေႃႈၸဝ်ႈ ၸၢတ်ႈပွႆးမႃး၊ ယေႇသု လုၵ်ႈႁၵ်ႉၸဝ်ႈမၼ်း ၶၢမ်ႇတၢႆသၢင်ႈၶိုၼ်ႈၵႂႃႇ။ ႁႃႇလေႇလုယႃႇ မုၼ်ၸဝ်ႈယႂ်ႇၼႃႇ၊ ႁႃႇလေႇလုယႃႇ ဢႃႇမဵၼ်ႇ။ မုၼ်ၸဝ်ႈယႂ်ႇၼႃႇ ၶႅၼ်းတေႃႈလူင်းမႃး ၸွႆႈထႅမ်ၸဝ်ႈဝိၺိၺ်ႇ။ ယွင်ႈယေႃးၸဝ်ႈႁဝ်းဢေႃႈ၊ တေႃႇၼႂ်းဝိၺိၺ်ႇၸဝ်ႈႁဝ်း ၼိပ်ႉပၢၼ်ႇၸဝ်ႈၵႄႇၶျွတ်ႈလႄႈ ႁႂ်ႈလၵ်းသိင်ႇႁၢႆယဝ်ႉ။ ႁႃႇလေႇလုယႃႇ မုၼ်ၸဝ်ႈယႂ်ႇၼႃႇ၊ ႁႃႇလေႇလုယႃႇ ဢႃႇမဵၼ်ႇ။ မုၼ်ၸဝ်ႈယႂ်ႇၼႃႇ ၶႅၼ်းတေႃႈလူင်းမႃး ၸွႆႈထႅမ်ၸဝ်ႈဝိၺိၺ်ႇ။ သူ ၵျေးၸူးဢၼ်ႁဝ်း သိုဝ်ႉဢဝ်ၶွၼ်ႇႁဝ်းၸိူဝ်း လႄႈ တၢင်းဢၼ်လီမူတ်းၸၢင်ႇ ယွင်ႈယေႃးၸႂ်ၵဝ်ႇ။ ႁႃႇလေႇလုယႃႇ မုၼ်ၸဝ်ႈယႂ်ႇၼႃႇ။ ႁႃႇလေႇလုယႃႇ ဢႃႇမဵၼ်ႇ။ မုၼ်ၸဝ်ႈယႂ်ႇၼႃႇ ၶႅၼ်းတေႃႈလူင်းမႃး ၸွႆႈထႅမ်ၸဝ်ႈဝိၺိၺ်ႇ ၼႂ်းႁူဝ်ၸႂ်ၵူႈၵေႃႉ ဢဝ်မဵတ်ႉတႃႇၸဝ်ႈၼမ်ၼႃႇ သွၼ်လေႃးသွၼ်သၢင်ႈပၼ်လႄႈ ၶိုၼ်းႁဵတ်းဢၼ်မၢႆၶႃႈ။ ႁႃႇလေႇလုယႃႇ မုၼ်ၸဝ်ႈယႂ်ႇၼႃႇ။ ႁႃႇလေႇလုယႃႇ ဢႃႇမဵၼ်ႇ။ မုၼ်ၸဝ်ႈယႂ်ႇၼႃႇ ၶႅၼ်းတေႃႈလူင်းမႃး ၸွႆႈထႅမ်ၸဝ်ႈဝိၺိၺ်ႇ။ ပေႃႈႁဝ်းၶႃႈ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ၊ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေၵူႈယၢမ်းသေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢလူဝ်ႇၸဝ်ႈႁဝ်း ပျေႉၸုမ်ႇဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈပျေႉၸုမ်ႇသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယႃႇဢမ်ႇလႆႈၸွမ်းၵႂႃႇတီႈဢပျတ်ႈ တၢင်းဢၼ်ၸူဝ်းၵႂႃႇၸူဝ်းပၢႆႈၼၼ်ႉလႄႈ ၶႅၼ်းတေႃႈၵႄႇသေ ထွတ်ႇတူၺ်းၵႂႃႇ ၼႂ်းလွင်ႈတၢင်းဢၼ်လီဢၼ်ငၢမ်းသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုမ်းတၢင်းၶူဝ်းလႄႈ မုၼ်သရေႇၸဝ်ႈႁဝ်း မီးတီႈသေဢမ်ႇသေဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။